ပိုတ်ႇပၢင်တြႃး ပွၵ်ႈၵမ်းထူၼ်ႈ 10 မိူဝ်ႈၶမ်ႈၶိုၼ်းဝၼ်းထီႉ 1 လိူၼ်ဢေႃးၵၢတ်ႉ ပီပုတ်ႉထသႃႇသၼႃႇ 2567 ဝႃႇ ပီၶရိတ်ႉ ဝၼ်းထီႉ 1 လိူၼ် 8 2024 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ ဝႆႈယိၼ်းလီႁပ်ႉတွၼ်ႈ တေႃႇပေႃးသင်ႇၶႃႇ သႃႇထု သႃႇထု သႃႇထု။ ၵူၼ်းၼၼ်ႉၼေႃႈ ယွၼ်းႁပ်ႉဢဝ်သိင်ႇၶဝ်ၼေႃႈ ယွၼ်းႁပ်ႉဢဝ်သိင်ႇၶဝ် ဢေႃႈ ၵေႃႈ ၵူၼ်းၼၼ်ႉၼေႃႈ လူၺ်ႈသႃႇဢဝ်သႂ်ႇ ၵူၼ်းၵေႃႈသႂ်ႇၼေႃႈ ပေႃးဢဝ်တီႈသိင်ႇသႂ်ႇၼႆၵေႃႈ တြႃးမၢၵ်ႇမၢၵ်ႇၼၼ်ႉၼႃႇၼေႃႈ။ ၶေႃႈတူၵ်းၵၼ် ၶေႃႈတူၵ်းၵၼ်။ ဢရႁင်ႇ ၽတ်ႉတေႇ တိသရၼေႇယ သႁ ဢထိင်ႇၵ သမၼႃႇၵတံ ဥပေႃးသထံ ၼဝသီလံ ထမ်ႇမံ ယႃႇၸႃႇမိ ဢၼုပၵတႃႇ ယမေႇတ တေႇ ၽတ်ႉတေႇ တုတိယမ်ႇပိ သင်ႇၽတ်ႉတေႇ တိသရၼေႇယ သႁ ဢထိင်ႇၵ သမၼႃႇၵတံ ဥပေႃးသထံ ၼဝသီလံ ထမ်ႇမံ ယႃႇၸႃႇမိ ဢၼုပၵတႃႇ ယမေႇတ တေႇ ၽတ်ႉတေႇ တတိယမ်ႇပိ သင်ႇၽတ်ႉတေႇ တိသရၼေႇယ သႁ ဢထိင်ႇၵ သမၼႃႇၵတံ ဥပေႃးသထံ ၼဝသီလံ ထမ်ႇမံ ယႃႇၸႃႇမိ ဢၼုပၵတႃႇ ယမေႇတ တေႇ ၽတ်ႉတေႇ။ သႃႇထု ဢိမင် ဥပေႃးသထသီလင် ၼဝသီလင် ဢထိထႃႇမိ။ တုတိယမ်ႇပိ ဥပေႃးသထသီလင် ၼဝသီလင် ဢထိထႃႇမိ။ တတိယမ်ႇပိ သႃႇထု ဢိမင် ဥပေႃးသထသီလင် ၼဝသီလင် ဢထိထႃႇမိ။ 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 သႃႇထု သႃႇထု သႃႇထု။ ဢေႃႈ ၶေႃႈသိပ်းပၢႆၼႆႉ ၶေႃႈလၢတ်ႈၼႃႇ တီႈၵႃႈၶဝ်သေ ၶဝ်ဢဝ် ဢူဝ်ႇဝႃႇတ ဢၼ်လူဝ်ႇၵဵဝ်ႇၵပ်း ၶဝ်လႆႈဢၢၼ်ႇဝႆႉ ၼႂ်းၵူၼ်းၸိူဝ်းၼႆႉ လႆႈၵဵဝ်ႇၵပ်းၵူၼ်းၸိူဝ်းၼႆႉ လႆႈၽႄႈလႆႈၼႃႇ ၶႃႈၶႃႈ ၼႃႇ ၶႃႈ။ ၼမေႃး တသ်ႉသ ၽၵဝတေႃး ဢရႁတေႃး ဢၼတ်ႉတဝႃႇတိၼေႃး ၵေႃးတမေႃး သမၼသ်ႉသ။ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ပီပုတ်ႉထသႃႇသၼႃႇ 2567 ဝႃႇ လိူၼ် 8 လွင်ႈ 12 ၶမ်ႈ ၽၢႆႇတႆး ယဝ်ႉၵေႃႈ လိူၼ် 9 လွင်ႈ 12 ၶမ်ႈ ၽၢႆႇမိူင်း ပီၶရိတ်ႉ 2024 ဝၼ်းထီႉ 1 လိူၼ် 8 ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ဝၼ်းပိုတ်ႇပၢင်တြႃး ပွၵ်ႈၵမ်းထူၼ်ႈ 10 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ ၵွပ်ႈပိူဝ်ႈၼၼ်ၼႆလႄႈ ဢၼ်ႁဝ်းပဵၼ်ၸၢဝ်းပုတ်ႉထသႃႇသၼႃႇ ယုမ်ႇယမ်ၵိူဝ်းလီ ၽြႃးယတၼႃႇ တြႃးယတၼႃႇ သင်ႇၶႃႇယတၼႃႇ ႁွင်ႉဝႃႈ ယတၼႃႇၵႅဝ်ႈမျၢတ်ႈ သၢမ်ပိူင်သၢမ်ပႃးၼႆႉ ၵွပ်ႈပိူဝ်ႈဢၼ်ႁဝ်းပဵၼ်ၵူၼ်းႁေႃၵူၼ်းႁိူၼ်း ယူႇႁဵတ်းယူႇသၢင်ႈ မီးလုၵ်ႈမီးလၢင်း မီးၽူဝ်မီးမေးၼၼ်ႉၼႆ ၵွပ်ႈပိူဝ်ႈႁဝ်းၵေႃႈႁႃယတၼႃႇၼင်ႇၵဝ်ႇ ယတၼႃႇၵႅဝ်ႈမျၢတ်ႈသႅင် ၵပ်းၵၢႆႇလူၺ်ႈလွင်ႈပၢႆးမၢၵ်ႈမီးလီပဵၼ် ဢၼ်ၼႆႉႁဝ်းၵေႃႈႁႃၵၼ်မႃးယူႇ ၵူႈဝၼ်းဝၼ်း ၵူႈဝူင်ႈဝူင်ႈ ၵူႈလိူၼ်လိူၼ် ၵူႈပီပီ မီးမိူဝ်ႈယဝ်ႉမိူဝ်ႈသုတ်းမိူဝ်ႈသဵင်ႈပွၵ်ႈ ၼႆႉၵေႃႈပွင်ႇဝႃႈႁႃယတၼႃႇ။ ၵူၺ်းၵႃႈမၼ်းပဵၼ်ယတၼႃႇတီႈႁဵတ်းႁႂ်ႈႁဝ်းၸၢင်ႈလူႉၸၢင်ႈတၢႆၼႆႉ မၼ်းၵႂႃႇၸွမ်းႁဝ်းလႆႈ ယတၼႃႇမဵဝ်းၼၼ်ႉၼၼ်ႉ ၸင်ႇဝႃႈ ဝုၼ်ၶမ်း ပုတ်ႉထၶမ်း ၽြႃးပဵၼ်ၸဝ်ႈဝႃႈ ၼႂ်းယတၼႃႇၵႅဝ်ႈမျၢတ်ႈ သၢမ်ပိူင်သၢမ်ပႃးၼၼ်ႉ ၼႂ်းမိူင်းၵူၼ်းလႄႈသင် ၼႂ်းမိူင်းၽီလႄႈသင် ၼႂ်းမိူင်းသၢင် ၼႂ်းမိူင်းၼၵႃး ၼႂ်းမိူင်းၵလူၼ်ႇ ၼႃႇ ၼႂ်းသၸ်ႉၸဝလႃႇ တင်းမူတ်းတင်းသဵင်ႈလႄႈသင် ၼႂ်းယတၼႃႇၵႅဝ်ႈမျၢတ်ႈသၢမ်ပိူင် ဢၼ်ဝႃႈၼၼ်ႉ သင်ဝႃႈၵေႃႉလႂ်လႆႈမီးဝႆႉၼႆၵေႃႈ တေလႆႈႁဵတ်းႁႂ်ႈသိူဝ်းသႃႇ ၵပ်းၵၢႆႇလူၺ်ႈလွင်ႈလေႃးၵ ၵူၺ်းၵႃႈ တၢၼ်ႇမၼ်းတေမျၢတ်ႈလွၼ်ႉတွၼ်းၵႄႈလိူဝ် ၽြႃးယတၼႃႇ တြႃးယတၼႃႇ သင်ႇၶႃႇယတၼႃႇ ယတၼႃႇၵႅဝ်ႈမျၢတ်ႈသၢမ်ပိူင်သၢမ်ပႃး ဢၼ်ဝႃႈၼၼ်ႉမီးဝႃႈ။ ၸွင်ႇဝႃႈ ယတၼႃႇၵႅဝ်ႈမျၢတ်ႈသၢမ်ပိူင်သၢမ်ပႃးၼၼ်ႉ ပဵၼ်ဢၼ်မျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈဝႃႈ။ ၽြႃးယတၼႃႇၼၼ်ႉၼႆႉ မၼ်းမျၢတ်ႈလွၼ်ႉတွၼ်းၵႄႈၸိူင်ႉႁိုဝ်ၼႆ ဢမ်ႇၸႂ်ႈဝႃႈႁဝ်းယုမ်ႇယမ်ၽြႃးလႄႈ ႁဝ်းဝႆႈၽြႃး ၵွပ်ႈပိူဝ်ႈႁဝ်းႁၼ်ႁၢင်ႈႁုၼ်ႇႁၢင်ႈၽြႃးလႄႈ ႁဝ်းဝႆႈၽြႃးလႄႈ ဝႃႈပဵၼ်ၽြႃးမျၢတ်ႈ ဢမ်ႇၸႂ်ႈၼင်ႇၵဝ်ႇဝႃႈ။ ထမ်းၼၼ်ႉၼႆၵေႃႈ ဢမ်ႇၸႂ်ႈဝႃႈႁဝ်းလူႇတၢၼ်းထမ်းလႄႈ ဢၢၼ်ႇလၢႆမိုၼ်ႇလၢႆသႅၼ်ပပ်ႉယူႇၼႆၵေႃႈ ပေႃးႁဝ်းဢမ်ႇႁူႉလွင်ႈတၢင်းၼႂ်းမၼ်းပဵၼ်ႁိုဝ် ႁဝ်းဢမ်ႇယၢမ်ႈလူဢၢၼ်ႇ ႁဝ်းဢမ်ႇယၢမ်ႈတူၺ်းၼႆၵေႃႈ ဢမ်ႇပွင်ႇဝႃႈမၼ်းပဵၼ်ယတၼႃႇတိူဝ်ႉဝႃႈ။ ၸွင်ႇဝႃႈဢၼ်ႁဝ်းလႆႈဢဝ်ပပ်ႉလိၵ်ႈဝၢင်းဝႆႉတီႈႁုၼ်ႇႁၢင်ႈ ပေႃႈဝုၼ်ထီးဝိၸိတထမ်ႇမၵေႃႈ ပဵၼ်ႁူဝ်ငဝ်ႈႁူဝ်ပဝ်ႈ ဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ယွၼ်ႉပိူဝ်ႈၼၼ်လႄႈ မၼ်းမီးလိၵ်ႈမၢႆဝႆႉတၢင်းၼႃႈ ဢၼ်တၢင်းႁဝ်းတေၶဝ်ႈမႃးၽၢႆႇၶႂႃႁဝ်းၼၼ်ႉ မၼ်းလိၵ်ႈတႆးၵေႃႈမီး လိၵ်ႈထႆးၵေႃႈမီး လိၵ်ႈမၢၼ်ႈၵေႃႈမီး ဢၼ်ၼၼ်ႉၵေႃႈ ပေႃးႁဝ်းဢဝ်တူၺ်းယဝ်ႉၼႆၵေႃႈ ႁႂ်ႈဢၢၼ်ႇၶဝ်ႈၸႂ်ဝႃႈ ဢမ်ႇၸႂ်ႈဢဝ်ၵႂႃႇဝႆႉၶဵင်ႇၽြႃးလႄႈဝႆႈၼႆ ဢၼ်ၼၼ်ႉမၼ်းပဵၼ်ၽွၼ်းလီဝႃႈ။ ႁဝ်းလူဝ်ႇႁူႉလွင်ႈတၢင်းၼႂ်းမၼ်းပဵၼ်ႁိုဝ်ဝႃႈ ႁဝ်းလူဝ်ႇၽုၺ်ႇဢဝ် ၵၢၵ်ႇသေႃးၽုၺ်ႇဢဝ်ဝႃႈ။ ဢမ်ႇၸႂ်ႈဝႃႈႁဝ်းဝႆႈပပ်ႉလိၵ်ႈပပ်ႉလၢႆးလၢႆလၢႆလႄႈ ဝႃႈပဵၼ်ၵုသူဝ်ႇၼႆ ဢမ်ႇၸႂ်ႈဝႃႈ။ ၵမ်းၼႆႉ သင်ႇၶႃႇယတၼႃႇၼႆၵေႃႈ ပေႃးႁဝ်းလႆႈဝႆႈသင်ႇၶႃႇရႁၢၼ်းလႄႈ ပဵၼ်ဢၼ်မျၢတ်ႈယဝ်ႉႁႃႉ ၵေႃႈဢမ်ႇပႆႇဝႃႈမျၢတ်ႈတိူဝ်ႉၼႆဝႃႈ။ ၵွပ်ႈပိူဝ်ႈဝႃႈ ၽြႃးယတၼႃႇၼၼ်ႉၼႆႉ ပေႃးႁဝ်းဝႆႈထူပ်းၺႃးၽြႃးပဵၼ်ၸဝ်ႈ ဢၼ်ၸႅတ်ႈဢၼ်မၢၼ်ႇၼၼ်ႉၼႆႉ ၵွပ်ႈပိူဝ်ႈၽြႃးပဵၼ်ၸဝ်ႈၼႆႉ ပဵၼ်လုၵ်ႈၶုၼ်ႁေႃၶမ်း ဢၼ်လႂ်ၵေႃႈမီးတဵမ်တဵမ်ထူၼ်ႈထူၼ်ႈ ၵူႈၸိူဝ်ႉၵူႈလွင်ႈ ၵပ်းၵၢႆႇလူၺ်ႈလွင်ႈယတၼႃႇ ၼႂ်းလေႃးၵတင်းမူတ်းတင်းသဵင်ႈၼႆႉ တေလႆႈဝႃႈပဵၼ်ဢၼ်ၶိုၵ်ႉတွၼ်းတႄႉတႄႉ။ ဢႃႇယုဢသၢၵ်ႈၵေႃႈ ယင်းတိုၵ်ႉၼုမ်ႇ ယင်းတိုၵ်ႉမီးလုၵ်ႈဝၼ်းၼၼ်ႉၵူၺ်းၼႆႉ ယင်းတႅပ်းတတ်းသိၼ်ၸႂ်လႄႈ ဢွၵ်ႇထိူၼ်ႇဢွၵ်ႇပႃႇ ၵွပ်ႈပိူဝ်ႈၶႂ်ႈႁႃလွင်ႈတၢင်းပူၼ်ႉၵိူတ်ႇထဝ်ႈပဵၼ်တၢႆၼၼ်ႉ ၵွပ်ႈပိူဝ်ႈလွင်ႈၼမ်ႉၵတ်ႉပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၼၼ်ႉ ယၢမ်ႈတုၵ်ႉၶဢီႈပွၵ်ႈ။ ၼင်ႇႁိုဝ်လႄႈ ၸဝ်ႈၸၢႆးသိတ်ႉထတ်ႉထၼၼ်ႉၼႆႉ တေလႆႈဢွၵ်ႇထိူၼ်ႇဢွၵ်ႇပႃႇၼၼ်ႉၼႆႉ ပေႃႈမၼ်းၵေႃႈ ၶိုင်ပွင်ၵၢၼ်ဝႆႉဝႃႈ ပေႃးၶၢဝ်းၽူၼ်မႃးၼႆ ႁဵတ်းႁေႃၼိုင်ႈ၊ ၶၢဝ်းၵတ်းမႃးၼႆ သမ်ႉႁဵတ်းႁေႃၼိုင်ႈ၊ ပေႃးၶၢဝ်းမႆႈမႃးၼႆ သမ်ႉႁဵတ်းႁေႃၼိုင်ႈ။ ပေႃးၶၢဝ်းၽူၼ်ၼႆ ပေႃးၵႂႃႇယူႇ ၽူၼ်ႁူဝ်ႈ၊ ပေႃးၶၢဝ်းၵတ်းၼႆ ပေႃးၵႂႃႇယူႇ သမ်ႉၵတ်း၊ ပေႃးၶၢဝ်းမႆႈၼႆၵေႃႈ ပေႃးၵႂႃႇယူႇ သမ်ႉမႆႈ။ ၼင်ႇႁိုဝ်လႄႈ ၸဝ်ႈၸၢႆးသိတ်ႉထတ်ႉထၼၼ်ႉၼႆ တေဢမ်ႇဢွၵ်ႇဝူတ်ႇၼၼ်ႉၼႆ သမ်ႉဢၼ်ၸႃႉၶဝ်ပဵၼ်ၸုမ်းၶုၼ် ဢၼ်ပဵၼ်ၶိူဝ်းပီႈၶိူဝ်းၼွင်ႉ ၵပ်းၵၢႆႇလူၺ်ႈလွင်ႈၶၵုၼ်မုၼ်းလႃႉၶွင် ၶုၼ်ႁေႃၶမ်း သီသုတ်ႉထေႃးထၼၼၼ်ႉၼႆ သမ်ႉဢဝ်လုၵ်ႈယိင်းဢၢပ်ႈပၼ်ယူႇ ၵူႈၵေႃႉၵေႃႉ မီးယူႇ 500 ဝႃႈ။ ယဝ်ႉၵေႃႈ ၼၢင်းယသေႃးထရႃႇၼႆႉ ၼိုင်ႈပဵၼ် 501 ၵေႃႉဝႃႈ။ ၼင်ႇႁိုဝ်လႄႈ ၸဝ်ႈၸၢႆးသိတ်ႉထတ်ႉထၼၼ်ႉၼႆ မၼ်းတေပျေႃႇလူၺ်ႈ ဢႃႇယုင်ႇၵႃႇမၵုင်ႇ ၵဵဝ်ႇလူၺ်ႈလွင်ႈသဵင် လွင်ႈႁၢင်ႈ လွင်ႈဢၢႆ လွင်ႈဢရသႃႇ လွင်ႈၵၢၼ်တုမ်ႉတိူဝ်ႉ လွင်ႈဢၼ်ထုၵ်ႇဢူၵ်းထုၵ်ႇၸႂ်ၼၼ်ႉ ပွင်ၵေႃႈ ၶိုင်ၵၢၼ်ပွင်ဝႆႉ မွၵ်ႈၵႃႈၼၼ်ႉၼႃႇ။ ၵူၺ်းၵႃႈ ပဵၼ်ႁိုဝ်ၵေႃႈယဝ်ႉယႃႇ ပေႃးထိုင်ၶိင်ႇၶႃႈၶၢဝ်းယၢမ်းမၼ်းမႃးယဝ်ႉၼႆ မၼ်းၵေႃႈဢမ်ႇတိုတ်ႉယႃႇလႆႈၼင်ႇၵဝ်ႇဢႃႈ။ ၵွပ်ႈပိူဝ်ႈၼၼ်ၼႆ ၽြႃးပဵၼ်ၸဝ်ႈႁဝ်း ၵႂႃႇႁၼ်လွင်ႈတၢင်းၵူၼ်းထဝ်ႈ လွင်ႈတၢင်းၵူၼ်းပဵၼ် လွင်ႈတၢင်းၵူၼ်းတၢႆ ၸင်ႇလႆႈၵိူတ်ႇသင်ႇဝေႇၵတြႃး ယႂ်ႇယႂ်ႇလူင်လူင်ၼမ်ၼမ်ဝႃႈ။ မၼ်းဢမ်ႇႁူႉဢီႈပွၵ်ႈဝႃႈ ၵူၼ်းထဝ်ႈပဵၼ်ႁိုဝ်ၼႆ ၸဝ်ႈၸၢႆးသိတ်ႉထတ်ႉထၼႆႉ ၵူၼ်းယူႇလီပဵၼ်ႁိုဝ်ၵေႃႈ ဢမ်ႇယၢမ်ႈႁူႉဢီႈပွၵ်ႈဝႃႈ။ ၵူၼ်းတၢႆၼၼ်ႉပဵၼ်ႁိုဝ်ၼႆၵေႃႈ ဢမ်ႇယၢမ်ႈႁူႉဢီႈပွၵ်ႈဝႃႈ။ ၶွင်ဝႃႈ ပုင်ႇၼႃးၶဝ် တီႈဝိရယသေႉၶဝ်ၼႆႉ တၢၵ်ႈတၢႆဝႆႉယဝ်ႉဝႃႈ ပေႃးထိုင်ဢႃႇယု 29 မႃးၼႆ မၼ်းတေလႆႈဢွၵ်ႇဝူတ်ႈ။ ပေႃးမၼ်းဢွၵ်ႇဝူတ်ႈၼႆ မၼ်းသမ်ႉတေလႆႈႁၼ်ၼိမိၵ်ႈသင်၊ တေလႆႈႁၼ်ၵူၼ်းထဝ်ႈ တေလႆႈႁၼ်ၵူၼ်းပဵၼ် တေလႆႈႁၼ်ၵူၼ်းတၢႆဝႃႈ၊ သမ်ႉတေလႆႈႁၼ်ဝုၼ်ၸဝ်ႈဝႃႈ။ ၼႂ်းမိူင်းၵပိလဝတ်ႉၼၼ်ႉၼႆ ၵူၼ်းထဝ်ႈၵေႃႈ တိုၼ်းဢမ်ႇႁႂ်ႈမီးဝႃႈ ၼႂ်းႁေႃၼႆႉ၊ ၼႂ်းဝၢၼ်ႈၼႂ်းမိူင်းၵေႃႈ မိူၼ်ၵၼ်ၼႃႇ။ ၵူၼ်းပဵၼ်ဢၼ်ယူႇလီၼၼ်ႉၵေႃႈ ဢမ်ႇႁႂ်ႈမီးဝႃႈ၊ ၵူၼ်းတၢႆၼႆႉၵေႃႈ ဢမ်ႇႁႂ်ႈမီးဝႃႈ၊ ဝုၼ်ၸဝ်ႈၼၼ်ႉၵေႃႈ ဢမ်ႇႁႂ်ႈယူႇဝႃႈ။ ၵွပ်ႈပိူဝ်ႈၼၼ် ပေႃးထိုင်ၶိင်ႇၶႃႈၶၢဝ်းယၢမ်းမၼ်းမႃးၼႆ မၼ်းယူႇၼႂ်းႁေႃၼႆႉၵေႃႈ ဢိမ်ႇယဝ်ႉလူး။ ၵူၺ်းၵႃႈ မၼ်းယူႇၼႂ်းႁေႃၸၼ်ႉသုင်ဝႆႉယဝ်ႉလႄႈ မုင်ႈတူၺ်းၼႂ်းမိူင်း မၼ်းၵေႃႈလီလူလီတူၺ်းဢႃႈ၊ မၼ်းၸင်ႇလႆႈယွၼ်းၶႂၢင်ႉၽြႃးပဵၼ် ယွၼ်းၶႂၢင်ႉပေႃႈမၼ်းၸဝ်ႈဝႆႉလႄႈ ၶႂ်ႈၵႂႃႇဢွၵ်ႇတူၺ်းဝၢၼ်ႈတူၺ်းမိူင်းၼႆ။ ၵူၺ်းၵႃႈ ယွၼ်းၶႂၢင်ႉၵေႃႈ ဢမ်ႇၵိုင်ႉၵၢင်ႉပၼ်မိူဝ်းၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႆ ၸင်ႇလႆႈၵႂႃႇသေႃႇၵူၼ်းၼႂ်းဝၢၼ်ႈၼႂ်းမိူင်းဝႃႈ ပေႃးထိုင်ဝၼ်းမိူဝ်ႈၽုၵ်ႈမႃးၼႆႉၼႆ ၸဝ်ႈၸၢႆးသိတ်ႉထတ်ႉထၼႆႉ တေဢွၵ်ႇလႄႇဝဵင်းလႄႇမိူင်းယဝ်ႉၼႆ ၵူၼ်းထဝ်ႈၵေႃႈလီ ၵူၼ်းဢၼ်ယူႇလီၼၼ်ႉၵေႃႈလီ ၵူၼ်းဢၼ်ၸႃႉတၢႆၼၼ်ႉၵေႃႈလီ ယဝ်ႉၵေႃႈ ၵူၼ်းဢၼ်ပဵၼ်ဝုၼ်ၸဝ်ႈၸိူဝ်းၼၼ်ႉၵေႃႈ ႁႂ်ႈလိုပ်ႈပၢႆႈသဵင်ႈသဵင်ႈ ယႃႇပေယူႇ ယႃႇမႃးယူႇၵိတ်ႇတႃႈၵိတ်ႇတၢင်းဝႃႈ။ ပေႃးပဵၼ်ၼၼ် ထိုင်ဝၼ်းမိူဝ်ႈၽုၵ်ႈမႃးၼႆၵေႃႈ ၸဝ်ႈၸၢႆးသိတ်ႉထတ်ႉထၼႆႉ ႁွင်ႉပႃး သၼ်ႇၼႃႉၵေႃႈ ၶီႇမႃႉဢႅဝ်ႇဝဵင်းဢႃႈၼႆ။ ပေႃးဢႅဝ်ႇၵႂႃႇယဝ်ႉၼႆ ၽီၶဝ်မႃးၽၢၼ်ႇႁဵတ်းၵူၼ်းထဝ်ႈဢႃႈ။ လင်ၵွင်ႇၵွင်ႇဝႆႉလႄႈ ပႃးမႆႉၶွၼ်ႉတဝ်ႉဝႆႉ ၼင်ႁဵဝ်ႇ တႃမူဝ်း ႁူၼူၵ်ႇ။ ၵူၼ်းထဝ်ႈၵေႃႈ မိူၼ်ႁူႉၼၼ်ႉၼႃႇ၊ ပေႃးဢႃႇယုဢသၢၵ်ႈထဝ်ႈမႃးၵေႃႈ ႁူၵေႃႈၼူၵ်ႇ တႃၵေႃႈမူဝ်း ၶဵဝ်ႈၵေႃႈဝၢင်ႈ ၼိူဝ်ႉၼင်ၵေႃႈႁဵဝ်ႇ လုၵ်ႉၵေႃႈယၢပ်ႇ ၼင်ႈၵေႃႈယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်း။ မၼ်းၸင်ႇတေထၢမ်ဝႃႈ ဢၼ်ၼႆႉပဵၼ်ၽႂ် ဢၼ်ၼႆႉပဵၼ်သင် ဢၼ်ၼႆႉပဵၼ်ၵူၼ်းမဵဝ်းႁိုဝ်လႃႇ ထၢမ်သၼ်ႇၼႃႉ။ ၵူၼ်းထဝ်ႈၶႃႈဢေႃႈ ၼႆဝႃႈ။ ၵဝ်ၵေႃႈတေလႆႈထဝ်ႈႁႃႉၼႆ ၼႆဝႃႈ။ မၼ်းလွတ်ႈလႆႈၶႃႈ ၸဝ်ႈၸၢႆးႁဝ်းၼႆႉ၊ ၶႃႈပေႉၵေႃႈတေလႆႈထဝ်ႈ ၸဝ်ႈႁဝ်းၵေႃႈတေလႆႈထဝ်ႈမၢၼ်ႇမၢၼ်ႇ ၼႆ။ ဢလူဝ်ႇ မၼ်းတူၵ်းၸႂ်ဝႃႈ ပေႃးႁၼ်ၵူၼ်းထဝ်ႈၼႆႉ လီၵူဝ်ၼႃႇဝႃႈ။ ဢလူဝ်ႇ ၼႂ်းဝၼ်းမိူဝ်ႈၼႆႉၼႆႉ ႁဝ်းဢမ်ႇမိူဝ်းဢႅဝ်ႇတီႈလႂ်ဢႃႈ ပွၵ်ႈၶိုၼ်းမိူဝ်းႁေႃယဝ်ႉဝႃႈ။ မၼ်းပဵၼ်ဝၼ်းဢမင်ႇၵလႃႇ မၼ်းဢမ်ႇၸႂ်ႈပဵၼ်ဝၼ်းမင်ႇၵလႃႇႁိုဝ်ယဝ်ႉ ဝႃႈၸိူင်ႉၼၼ်ဝႃႈ။ ၵေႃႈၼႆ ပွၵ်ႈမႃးယဝ်ႉ မၼ်းၸဝ်ႈၼႆႉမႃးဝူၼ်ႉဝႃႈ ထဝ်ႈၼႆႉ ၵွပ်ႈပိူဝ်ႈသင်လႄႈထဝ်ႈ၊ ၵွပ်ႈပိူဝ်ႈၵိူတ်ႇ ၸင်ႇတေထဝ်ႈဝႃႈ၊ လုၵ်ႉတီႈၵိူတ်ႇမႃးၼႆႉ ၸင်ႇတေထဝ်ႈဝႃႈ။ ဢလူဝ်း ၵွပ်ႈပိူဝ်ႈၵိူတ်ႇလႄႈ မၼ်းၸင်ႇတေထဝ်ႈလူးၼႆၼႆ။ ၵေႃႈၼႆ ထိုင်ဝၼ်းၼိုင်ႈမႃးၼႆႉ သမ်ႉၵႂႃႇဢႅဝ်ႇထႅင်ႈဝႃႈ ၵေႃႈၼႆ။ ပေႃးၵႂႃႇဢႅဝ်ႇယဝ်ႉၼႆၵေႃႈ ၽီၶဝ်မႃးၽၢၼ်ႇႁဵတ်းၵူၼ်းပဵၼ်ဝႃႈ၊ ၵူၼ်းဢၼ်ပဵၼ်ယေႃးၵႃႇ တင်းၸဵပ်းတင်းမႆႈ တၢႆဢမ်ႇတၢႆ ၼွၼ်းငၢႆၵိၼ်ၼမ်ႉ မၼ်းဝႃႈၼၼ်။ မႃးပျႃးၼႄမၼ်းယဝ်ႉၵေႃႈ မၼ်းၵႂႃႇႁၼ်ၼႆႉ ပဵၼ်ဢၼ်လီတူၵ်းၸႂ်လီၵူဝ်ၼႃႇဝႃႈ။ ဢၼ်ၼႆႉ ပိူၼ်ႈႁွင်ႉၵူၼ်းသင်လႃႇၼႆ သၼ်ႇၼႃႉ။ ဢၼ်ၼႆႉ ပိူၼ်ႈႁွင်ႉပဵၼ်ၵူၼ်းယေႃးၵႃႇ ၵူၼ်းၸဵပ်း ၵူၼ်းမႆႈ ၵူၼ်းယူႇလီၶႃႈဢေႃႈ ၼႆဝႃႈ။ ၵဝ်ၵေႃႈတေလႆႈပဵၼ်ယူႇၼႄႇ ပဵၼ်ၶႃႈဢေႃႈ။ ၶႃႈပေႉၵေႃႈဢမ်ႇလွတ်ႈလႆႈ ၽႂ်ၵေႃႈဢမ်ႇလွတ်ႈလႆႈ ႁူႉဝႃႈထဝ်ႈၵေႃႈ မၼ်းတိုၼ်းပဵၼ်ၶႃႈဢေႃႈ ၼႆဝႃႈ။ ဢလူဝ်း ပေႃးပဵၼ်ၼၼ်တႄႉ ႁဝ်းပွၵ်ႈမိူဝ်းၶိုၼ်းၼႆလူး ဢႅဝ်ႇဢဝ် ၵႂႃႇတီႈလႂ်ဢဝ်ၼႆ။ မၼ်းၵေႃႈမႃးဝူၼ်ႉတိုၼ်းၶိုၼ်းၼႆလႄႈ ၵွပ်ႈပိူဝ်ႈမီးၵိူတ်ႇ ၸင်ႇလႆႈမီးထဝ်ႈဝႃႈ။ ၵွပ်ႈပိူဝ်ႈဢၵျွင်းႁဵတ်ႇႁၢၵ်ႈမၼ်းၵိူတ်ႇမႃးယဝ်ႉၼႃႇ မၼ်းၸင်ႇလႆႈပဵၼ်ၽွၼ်းဢၵျူဝ်းထဝ်ႈဝႃႈ။ ၵွပ်ႈပိူဝ်ႈဝႃႈမီးႁဵတ်ႇႁၢၵ်ႈငဝ်ႈဢၵျွင်းထဝ်ႈလႄႈ ၸင်ႇလႆႈမီးၽွၼ်းဢၵျူဝ်းၸဵပ်း ယူႇလီၼၼ်ႉဝႃႈ။ ၵေႃႈၼႆ ထႅင်ႈဝၼ်းၼိုင်ႈမႃးၼႆႉ သမ်ႉၵႂႃႇလဵၼ်ႈ ၵႂႃႇထႅင်ႈၵမ်းဝႃႈ ၵမ်းၼၼ်ႉ။ ပေႃးၵႂႃႇထႅင်ႈၵမ်းယဝ်ႉ ၽီသၢင်ၶဝ်ၵေႃႈ သမ်ႉမႃးၽၢၼ်ႇႁဵတ်းၵူၼ်းတၢႆဝႃႈ ၵမ်းၼႆႉ။ တၢႆၵေႃႈ ဢၼ်ၸႃႉပဵၼ်လုၵ်ႈပဵၼ်လၢၼ် ဢၼ်ၸႃႉယူႇႁိမ်းႁွမ်းၸိူဝ်းၼၼ်ႉ ပဵၼ်ၼမ်ႉႁူၼမ်ႉတႃ ႁႆႈႁႆႈႁွင်ႉႁွင်ႉ။ ႁဝ်းၵေႃႈယၢမ်ႈထူပ်းယၢမ်ႈပဵၼ်မႃးၼႃႇၼေႃႈ ၵူၼ်းတၢႆၼႆႉ။ ၵေႃႉလႂ်ၵေႃႈႁႆႈမႃးၼႃႇ ပေႃးပဵၼ်ပေႃႈပီႈၼွင်ႉႁဝ်းၸိူဝ်းၼႆႉ ဢၼ်ႁဝ်းႁူႉၸၵ်း ပဵၼ်ဢၼ်ၶေႃးၶူမ် ပဵၼ်ၼမ်ႉတႃၸိုမ်းဝႆႉ ပဵၼ်ဢၼ်ႁႆႈႁႆႈၶႂ်ႈႁွင်ႉဝႆႉၼၼ်ႉၼႃႇ။ ၽီၶဝ်ၵေႃႈသမ်ႉမေႃႁဵတ်းၼႃႇလူး ပဵၼ်ဢၼ်ႁွင်ႉႁႆႈၸႂ်ဢမ်ႇလီဢိတ်းဝႃႈ။ ပေႃးပဵၼ်ၼၼ်မႃးၼႆ မၼ်းၸင်ႇတေထၢမ်ဝႃႈ ဢလူဝ်း ဢၼ်ၼႆႉပိူၼ်ႈႁွင်ႉဝႃႈပဵၼ်ၵူၼ်းမဵဝ်းႁိုဝ်ဢၼ်ၼႆႉ ၼႆဝႃႈ။ ထူၺ်ႈၸႂ်ၵေႃႈဢမ်ႇထူၺ်ႈၸႂ်ဝႃႈ သမ်ႉၼွၼ်းၼႆလႄႈ သမ်ႉမီးၵူၼ်းႁႆႈဝႅတ်ႉလွမ်ႉဝႆႉၼႆ ပိူၼ်ႈႁွင်ႉၵူၼ်းသင်ဝႃႈ ၵူၼ်းတၢႆၶႃႈဢေႃႈၼႆ။ ၵဝ်ၵေႃႈတေလႆႈတၢႆႁႃႉၼႆၼႆ လႆႈတၢႆၶႃႈဢေႃႈၼႆဝႃႈ။ ၶႃႈၵေႃႈဢမ်ႇလွတ်ႈလႆႈၶႃႈၼႆဝႃႈ။ မၼ်းၵေႃႈသမ်ႉၶိုၼ်းပွၵ်ႈမိူဝ်းၶိုၼ်းဝႃႈ မိူဝ်ႈၼႆႉမင်ႇၵလႃႇ။ ၵေႃႈၼႆ မၼ်းၵေႃႈဝူၼ်ႉၸိူင်ႉလႃႇ ၵွပ်ႈပိူဝ်ႈမီးဢၵျွင်းၵိူတ်ႇ ၸင်ႇလႆႈမီးဢၵျွင်းဢၵျူဝ်းထဝ်ႈဝႃႈ။ ၵွပ်ႈပိူဝ်ႈဝႃႈမီးဢၵျွင်းထဝ်ႈ ၸင်ႇလႆႈမီးဢၵျူဝ်းၸဵပ်းဝႃႈ။ ၵွပ်ႈပိူဝ်ႈမီးဢၵျွင်းၸဵပ်းယဝ်ႉၼႆ ၸင်ႇလႆႈမီးဢၵျူဝ်းတၢႆဝႃႈ။ ႁဵတ်းၸိူင်ႉၼႆဝႃႈ။ ၵမ်းၼႆႉ ပေႃးထိုင်ဝၼ်းၼိုင်ႈမႃးၼႆၵေႃႈ သမ်ႉမိူဝ်းလႄႇထႅင်ႈဝႃႈၼၼ်။ ပေႃးမိူဝ်းလႄႇထႅင်ႈယဝ်ႉၼႆ ၽီၶဝ်မႃးၽၢၼ်ႇႁဵတ်းဝုၼ်ၸဝ်ႈၼၼ်ႉၼႃႇ။ ၽၢၼ်ႇႁဵတ်းဝုၼ်ၸဝ်ႈ ၼင်ႈၵတ်းၵတ်းယဵၼ်ယဵၼ်ဝႆႉယူႇတီႈတူၼ်ႈမႆႉ။ ဢၼ်ၼႆႉသမ်ႉ ဢိၼ်ႇတရေႇ ပႄႉၶႅမ်ႉပႄႉလီလႃႇ ပဵၼ်ၵူၼ်းမဵဝ်းႁိုဝ်ၶႃႈၼၼ်ႉၼႆဝႃႈ။ ပဵၼ်ၵူၼ်းမဵဝ်းႁိုဝ်ၼၼ်ႉ ပိူၼ်ႈႁွင်ႉဝႃႈသင်ဝႃႈ၊ ပိူၼ်ႈႁွင်ႉဝႃႈ ၽြႃးဝႃႈ။ ၽြႃးၼႆႉ ပွင်ႇဝႃႈသင်လႃႇ၊ ပဵၼ်ၵေႃႉဢၼ်ႁႃတၢင်းပူၼ်ႉၵိူတ်ႇ လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆဝႃႈ။ မၼ်းႁႃလွင်ႈတၢင်းပူၼ်ႉၵိူတ်ႇ ထဝ်ႈ ပဵၼ် တၢႆဝႃႈ။ မၼ်းၸင်ႇတေဝႃႈ ဢလူဝ်း ဢၼ်ၼႆႉသၢင်ႇထုၵ်ႇဝႃႈ ၽြႃးၼႆႉ မၼ်းပဵၼ်မဵဝ်းႁိုဝ်။ ဢေႃႈ မၼ်းၵပ်းၵၢႆႇလူၺ်ႈလွင်ႈဝၢၼ်ႈမိူင်း၊ မၼ်းၵပ်းၵၢႆႇလူၺ်ႈလွင်ႈလုၵ်ႈလွင်ႈလၢၼ်၊ မၼ်းၵပ်းၵၢႆႇလူၺ်ႈလွင်ႈႁေႃလွင်ႈႁိူၼ်းၶႃႈဢေႃႈဝႃႈ။ ဢၼ်ၼၼ်ႉၼႆဝႃႈ ပိူၼ်ႈႁွင်ႉဝႃႈပဵၼ်ၽြႃး။ ၽြႃးၼႆႉ ၵေႃႉႁၼ်ၽေးၽႆးလွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆလႄႈ ၼင်ႇႁိုဝ်တေပူၼ်ႉလွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼႆၼႆၵေႃႈ မၼ်းၵပ်းၵၢႆႇလွင်ႈလင်သင်ပိူၼ်ႈ လူဝ်ႇၵႂႃႇၵႃႉၵႂႃႇၶၢႆသင်ဢႃႈ။ ဢဝ်သပိတ်ႈၼႆႉၵေႃႈ ယွၼ်းၵိၼ်ပိူၼ်ႈ ၵိၼ်ဝၼ်းလႂ်ၼိုင်ႈတႃႇ။ ပေႃးယဝ်ႉၵေႃႈ ၼင်ႈၽႃႇဝၼႃႇ ၵတ်းၵတ်းယဵၼ်ယဵၼ် ၼင်ႇႁိုဝ်လႄႈ တေပူၼ်ႉလွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼၼ်ႉၼႆၵေႃႈ မၼ်းၵေႃႈၶတ်းၸႂ်ၶႃႈၼၼ်ႉၼႆႉ။ မၼ်းၵေႃႈသၢင်ႇထုၵ်ႇ ၵမ်းၼႆႉ ဢၼ်ၼႆႉတႄႉ မင်ႇၵလႃႇၼႆၼႆႉ မၼ်းၸင်ႇလႆႈမႃးဝူၼ်ႉဝႃႈ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉ ပဵၼ်ႁိုဝ်ၵေႃႈယဝ်ႉ ၵဝ်တေဢွၵ်ႇဝူတ်ႇဝႃႈ။ ၵဝ်တေဢွၵ်ႇထိူၼ်ႇၼႃႇ ပဵၼ်ႁိုဝ်ၵေႃႈ ဝၼ်းမိူဝ်ႈၼႆႉ မိူဝ်းႁၢင်ႈႁႅၼ်းဝႆႉလီလီ ႁၢင်ႈႁႅၼ်းမႃးဝႆႉလီလီ သၼ်ႇၼႃႇၼႆဝႃႈ ၶဝ်တေဢွၼ်ၵၼ်ပၢႆႈယဝ်ႉဝႃႈ တေၵႂႃႇဢွၵ်ႇဝူတ်ႇဝႃႈ။ ထိုင်ဝၼ်းမိူဝ်ႈၼၼ်ႉမႃးၼႆႁႃႉ လုၵ်ႈမၼ်းသမ်ႉၵိူတ်ႇဝၼ်းၼၼ်ႉဝႃႈ။ ၸင်ႇလႆႈမီးၵူၼ်းၸႂ်ႉၼၢင်းယသေႃးထရႃႇၼႆႉ မႃးပွင်ႇၶၢဝ်ႇထိုင်ဝႃႈ ဢေႃႈ ဝႆႈသႃထိုင် ၶုၼ်ၸၢႆးႁဝ်းၶႃႈၼႆႉ မီးလွင်ႈသင်လႃႇ။ မိူဝ်ႈလဵဝ်ၼႆႉ လုၵ်ႈၸဝ်ႈႁဝ်းၼႆႉ ဢွၵ်ႇမႃးယဝ်ႉၶႃႈၼႆဝႃႈ ပဵၼ်ၽူႈၸၢႆးၶႃႈဢေႃႈၼႆဝႃႈ။ ဢဝ်မၼ်းတူပ်းဢူၵ်းဝႃႈ ၵမ်းၼႆႉ ဢလူဝ်း ယႃႇႁုလႃႇၼႆဝႃႈ။ ၵႂၢမ်းပႃႇလိၼႆႉ ယႃႇႁုလႃႇၼႆႉ ပွင်ႇဝႃႈ ၸၢႆးၵူပ်းၵိၼ်လိူၼ်ဝႃႈ။ မိူဝ်ႈမၼ်းတိုၵ်ႉဝူၼ်ႉၶႂ်ႈဢွၵ်ႇၵႂႃႇ ၼႂ်းဝၼ်းမိူဝ်ႈၼႆႉၼႆႉၼႆႁႃႉ မိူၼ်ၼင်ႇလိူၼ်မူၼ်းဝႆႉဝႃႈ။ ၵမ်းၼႆႉ ထိုင်လုၵ်ႈသမ်ႉၵိူတ်ႇဢွၵ်ႇမႃးယဝ်ႉၼႆ ဢဝ်လိူၼ်ဝၢတ်ႇပႅတ်ႈယဝ်ႉဝႃႈ။ ဢလူဝ်း တေႁဵတ်းၸိူင်ႉႁိုဝ်လႃႇၼႆ ၵၢင်ဢဝ် ၵမ်းၼႆႉ ပေႃးတေမိူဝ်းၵေႃႈ သမ်ႉၸႂ်တိတ်းလုၵ်ႈ၊ ပေႃးတေဢမ်ႇမိူဝ်းၵေႃႈ သမ်ႉၵူဝ်လွင်ႈတၢင်းၵိူတ်ႇထဝ်ႈပဵၼ်တၢႆ။ ၵမ်းၼႆႉ မၼ်းၵေႃႈဢမ်ႇၶၢမ်ႇလႆႈလႄႈ ၶဝ်ႈၵႂႃႇတီႈလုၵ်ႈၼၢင်း ၼၢင်းယသေႃးထရႃႇဝႃႈ။ ပေႃးၶဝ်ႈၵႂႃႇ ၵႂႃႇငွၵ်ႈငႅၼ် ငွၵ်ႈငႅၼ်တူၺ်း၊ ပေႃးတေၵႂႃႇၸမ်ၼႆႁႃႉ ၵူဝ်မၼ်းတိုၼ်ႇဝႃႈ။ ပေႃးတိုၼ်ႇမႃးၼႆ ၵဝ်သမ်ႉတေဢမ်ႇလႆႈမိူဝ်းဝႃႈ။ ၵမ်းပေႃးယဝ်ႉၵႂႃႇ ယူႇၽၵ်းတူယဝ်ႉ ဢမ်ႇပႆႇၸႂ်ႈတိူဝ်ႉ။ ၵမ်းၼႆႉ ပေႃးယဝ်ႉ ၶဝ်ႈၵႂႃႇတီႈသုတ်းလႄႈ ဢဝ်ၵႂႃႇပၢၵ်ႈတူၺ်းတီႈသုတ်း ၵမ်းၼိုင်ႈဝႃႈ။ ၵမ်းၼႆႉ ထူၼ်ႈသၢမ်မႃးၼႆႉ တေဢဝ်မိုဝ်းၵႂႃႇတိူဝ်ႉၵေႃႈ ဢမ်ႇႁတ်းတိူဝ်ႉဝႃႈ။ ၵမ်းပေႃးတိူဝ်ႉ ပေႃးတိုၼ်ႇမႃး မၼ်းသမ်ႉတေဢမ်ႇလႆႈဢွၵ်ႇဝႃႈ ၵမ်းၼၼ်ႉ။ ႁဵတ်းၸိူင်ႉၼႆယူႇသၢမ်ပွၵ်ႈဝႃႈ။ ၵမ်းၼႆႉ သၼ်ႇၼႃႇၸင်ႇတေဝႃႈ ဢလူဝ်း ၸဝ်ႈၸၢႆးႁဝ်းၼႆႉ တေႁဵတ်းႁိုဝ်လႃႇ၊ တေမိူဝ်းႁႃႉ ဢမ်ႇမိူဝ်းႁႃႉ၊ ပေႃးဢမ်ႇမိူဝ်းၵေႃႈ ဢမ်ႇလူဝ်ႇမိူဝ်းဢဝ်ၶႃႈ ၼႆဝႃႈ။ မိူင်းၵေႃႈ တေလႅင်းယဝ်ႉဝႃႈ ၼႆဝႃႈ။ ပေႃးပဵၼ်ၼၼ်ၵေႃႈ တႅပ်းတတ်းသိၼ်ၸႂ်လႄႈ ဢွၵ်ႇဝႃႈ။ ၸဝ်ႈၸၢႆးသိတ်ႉထတ်ႉထႁဝ်းၼႆႉ လုၵ်ႈၵေႃႈ ယင်းပႆႇလႆႈဢုမ်ႈ ပႆႇလႆႈၵွတ်ႇတိူဝ်ႉၼၼ်ႉ တိုၵ်ႉႁၼ်ၵႄႈ။ ပေႃးပဵၼ်ၼၼ်ၵေႃႈ ၵိုင်ႉၵၢင်ႉဢွၵ်ႇထိူၼ်ႇၵႂႃႇၼၼ်ႉၼႃႇ။ ယူႇလၢႆလႄႈ ၸဝ်ႈၸၢႆးသိတ်ႉထတ်ႉထႁဝ်းၼႆႉ ပဵၼ်လုၵ်ႈၶုၼ်ႁေႃၶမ်း ၶၢမ်ႇဢိုပ်းၶၢမ်ႇယၢပ်ႇ ဢမ်ႇသႂ်ႇၶႅပ်းတိၼ်ဝႃႈ။ ၽႃႈၵေႃႈ ၽိုၼ်လဵဝ်ၼႆႉ ပေႃးၾူၼ်တူၵ်းမႃးၵေႃႈ ၽိုၼ်ၼႆႉဢႃႈ၊ လႅတ်ႇဢွၵ်ႇမႃးၵေႃႈ ၽိုၼ်ၼႆႉဢႃႈ။ ၸၢင်ႈတုၵ်ႉၶၸရိယႃႉၼႆႉ ၼႂ်းၶၢဝ်းတၢင်း 6 ပီယွမ်း 2 လိူၼ်ၼႆႉ ႁဵတ်းတႄႉႁဵတ်းၼႃၼႆႉ ဢမ်ႇမီးၽႂ်ၵတ်ႉၶႅၼ်ႇမိူၼ်ၼင်ႇ ပုတ်ႉထၶမ်းၽြႃးပဵၼ်ၸဝ်ႈဝႃႈ။ ၸၢင်ႈတိုဝ်းၵမ်တြႃးမႃး တေႃႇထိုင်မိူဝ်ႈလိူၼ် 6 မူၼ်းမႃးၼႆႉ ၽြႃးပဵၼ်ၸဝ်ႈ ၸဝ်ႈၸၢႆးသိတ်ႉထတ်ႉထၼၼ်ႉၼႆႉ ၸင်ႇတေ တတ်းဝႅတ်ႈ ၼႂ်းၶၢဝ်းယၢမ်း ပထမယၢမ်းၼႆႉ ဢဝ်တင်ႈတႄႇ 6 မူင်း ဢၼ်ႁဝ်းၼင်ႈယူႇၵၼ်ယူႇ ၽွင်းယၢမ်းလဵဝ်ၼႆႉ တေႃႇထိုင် ၸမ်တဵင်ႈၶိုၼ်းၼေႃႈ။ ဢၼ်ၼႆႉ ႁူႉၶိုၼ်းတၢင်းလင်သဵင်ႈသဵင်ႈဝႃႈ တူဝ်ၸဝ်ႈၵဝ်ႇၼႆႉ ပဵၼ်သင်မႃး လုၵ်ႉတီႈလႂ်မႃး ပဵၼ်မဵဝ်းႁိုဝ်ၼႆႉ ႁူႉၶိုၼ်းမူတ်းသဵင်ႈသဵင်ႈဝႃႈ။ ယဝ်ႉၵေႃႈ သတ်ႉတဝႃႇတူဝ်လႂ်လႄႈ လုၵ်ႉတီႈလႂ် ၵိူတ်ႇတီႈလႂ်မႃးၼႆႉၵေႃႈ ႁူႉသဵင်ႈသဵင်ႈဝႃႈ။ ၵမ်းၼႆႉ ထိုင်တုတိယယၢမ်းမႃးယဝ်ႉၼႆႉ လႆႈ ၸၵ်ႉၶုပတိယႃႇ ၸၵ်ႉၶုဝႃႈ လႆႈမၢၵ်ႇတႃတိပ်ႉဝႃႈ ႁူႉထိုင်ဝႃႈ ၽီတူဝ်ၼႆႉ သၢင်တူဝ်ၼႆႉ ပေႃးတၢႆယဝ်ႉၵေႃႈ ၵိူတ်ႇတီႈလႂ် ယူႇတီႈလႂ် ႁူႉလႆႈၶိုၼ်းမူတ်းမူတ်းဝႃႈ။ ၵမ်းၼႆႉ ထိုင်မိူင်းလႅင်းမႃးယဝ်ႉၼႆႉၵေႃႈ ဢသဝၵ်ႉၶယၢၼ်းၼႆႉၼႃႇ ၵိလေႇသႃႇ 1500 ၼႆႉ ၵွႆပႅတ်ႈသဵင်ႈသဵင်ႈဝႃႈ။ ၶိုၼ်ႈမႃးပဵၼ်ပုတ်ႉထ ၽြႃးပဵၼ်ၸဝ်ႈ ႁွင်ႉဝႃႈ ၵိလေႇသႃႇၼိရေႃးထ သမ်ႇမႃႇသမ်ႇပုတ်ႉထ။ ၵိလေႇသႃႇၼိရေႃးထ သမ်ႇမႃႇသမ်ႇပုတ်ႉထ ႁွင်ႉဝႃႈ သဢုပတိသေႇသၼိပ်ႉပၢၼ်ႇ။ မိူဝ်ႈလိူၼ် 6 မူၼ်းၼႆႉ ပဵၼ်ဝၼ်းပုတ်ႉထ ၽြႃးပဵၼ်ၸဝ်ႈႁဝ်းဢႃႈ။ ဢၼ်ၼႆႉ ႁဝ်းတွင်းဝႆႉ ပဵၼ်ဝၼ်းပုတ်ႉထ ပဵၼ်ဝၼ်းပုတ်ႉထရတၼႃႇ။ ၵမ်းၼႆႉ ထိုင်ဝၼ်းလိူၼ် 8 မူၼ်းမႃးၽၢႆႇတႆး ယဝ်ႉၵေႃႈ လိူၼ် 9 မူၼ်းၽၢႆႇမိူင်းၼႆႉၼႆႉ ပဵၼ်ဝၼ်းထမ်းဝႃႈ ဝၼ်းႁေႃးထမ်ႇမသဵတ်ႈၸႃႇၼၼ်ႉၼႃႇ ႁေႃးၵပ်းၵၢႆႇလူၺ်ႈလွင်ႈဢရိယသဵတ်ႈၸႃႇသီႇ ဢၼ်ၼႆႉပဵၼ်ဝၼ်းထမ်ႇမဝႃႈ။ ၵမ်းၼႆႉ ထိုင်ဝၼ်းလိူၼ်လွင်ႈ 1 ၶမ်ႈမႃးၼႆႉ သမ်ႉပဵၼ်ဝၼ်းသင်ႇၶႃႇဝႃႈ။ ဢၼ်ၼႆႉ ၽြႃးရတၼႃႇ တြႃးရတၼႃႇ သင်ႇၶႃႇရတၼႃႇ ရတၼႃႇၵႅဝ်ႈမျၢတ်ႈ သၢမ်ပိူင်သၢမ်ပႃးၼႆႉ လုၵ်ႉတီႈလိူၼ် 6 မူၼ်းပွၵ်ႈၼိုင်ႈ လိူၼ် 8 မူၼ်းပွၵ်ႈၼိုင်ႈ လိူၼ် 8 လွင်ႈ 1 ၶမ်ႈၼႆႉ ပွၵ်ႈၼိုင်ႈ ပဵၼ်ဝၼ်းၽြႃး တြႃး သင်ႇၶႃႇဝႃႈ။ ၵွပ်ႈပိူဝ်ႈသင်ၼႃႇ ၽြႃးပဵၼ်ၸဝ်ႈႁဝ်းၼႆႉ တႃႇတေပဵၼ်ပုတ်ႉထမႃးၼႆႉ မၼ်းငၢႆႈငၢႆႈ တေလႆႈသၢင်ႈထႅမ်ပႃႇရမီႇမႃး ၼႂ်းၶၢဝ်းတၢင်းယူႇ 4 ဢသင်ႇၶႆႇပၢႆသႅၼ်ၵမ်ႇၽႃႇ တသပႃႇရမီႇ တသဢုပပႃႇရမီႇ တသပရမတ်ႉထပႃႇရမီႇ တသပႃႇရမီႇ ၵပ်းၵၢႆႇလူၺ်ႈလွင်ႈဢုတ်ႉၸႃႇ ၶူဝ်းၶွင် ငိုၼ်းၶမ်း ရတၼႃႇ ပဵၼ်လုၵ်ႈ ပဵၼ်မေး ပဵၼ်မႃႉ ပဵၼ်ၸၢင်ႉ ၸုၼ်ႉပႅတ်ႈလႆႈမူတ်းမူတ်းဝႃႈ တသပႃႇရမီႇ။ တသဢုပပႃႇရမီႇၼႆႉ ဢင်ႇၵႃႇလၵ်ႉၶၼႃႇၸဝ်ႈၵဝ်ႇၵေႃႈ ပေႃးပိူၼ်ႈၶႂ်ႈလႆႈၵေႃႈ ၸုၼ်ႉပၼ်လႆႈဝႃႈ။ တသပရမတ်ႉထပႃႇရမီႇ တေႃႇၼင်ႇဢသၢၵ်ႈသၢႆၸႂ်ၸဝ်ႈၵဝ်ႇၵေႃႈ ယင်းႁတ်းၸုၼ်ႉလႆႈဝႃႈ။ ဢၼ်ၼႆႉ ၵွပ်ႈပိူဝ်ႈၼမ်ႉၵတ်ႉပုတ်ႉထၶမ်း ၽြႃးပဵၼ်ၸဝ်ႈႁဝ်း တႃႇတေလႆႈႁႃႁၼ်ဢၼတ်ႉတမႃး ဢၼ်ဝႃႈၼၼ်ႉ ၵေႃႈဢမ်ႇငၢႆႈငၢႆႈၼၼ်ႉၼႃႇ။ မိူဝ်ႈၽြႃးပဵၼ်ၸဝ်ႈႁဝ်း တိုၵ်ႉႁဵတ်း တိုၵ်ႉၵျၢင်ႉ တိုၵ်ႉၵမ်ယူႇၵေႃႈ ဢဝ်ၶူးလၢႆး ဢႃႇရယသေႇ ဢုတၵယသေႇယူႇ မႃးႁဵတ်းယူႇ၊ ဢဝ်သိၼ်သီႇလၼမ်းၼႃႈ ဢဝ်သမႃႇထိၼမ်းၼႃႈ ဢဝ်သတိၼမ်းၼႃႈ ဢမ်ႇထူပ်းဝႃႈ တြႃးၼႆႉ။ ၵဝ်ႁဵတ်းမႃး ပေႃးတၢၼ်ႇၼႆႉတၢၼ်ႇလိူဝ်ၼႆႉ ပေႃးဝႃႈမၼ်းပဵၼ် မၼ်းထူပ်းၵေႃႈ မၼ်းထူပ်းဝႃႈ ၸင်ႇတေယၢတ်ႇၼမ်ႉၸုၼ်ႉပႅတ်ႈသဵင်ႈသဵင်ႈဝႃႈ။ ပေႃးၸုၼ်ႉပႅတ်ႈသဵင်ႈသဵင်ႈယဝ်ႉ ၸင်ႇတေမႃးတင်ႈဢထိထၢၼ်ႇ ၼင်ႈမႁႃႇပလိၼ်ႇ တီႈတူၼ်ႈမႆႉၽေႃးထိယွင်ႇ ပုတ်ႉထၵႃႇယႃႇ မိူဝ်ႈလဵဝ်ၼႆႉ တင်ႈဢထိထၢၼ်ႇဝႃႈ ၼင်ႈမႁႃႇပလိၼ်ႇယဝ်ႉၵေႃႈ ပေႃးၵႂၢမ်းထႆးၼႆႉ ႁွင်ႉဝႃႈ ၼင်ႈၶတ်းၽဵတ်ႉ၊ ပေႃးဝႃႈၵႂၢမ်းမၢၼ်ႈၼႆႉ ႁွင်ႉမႁႃႇပလိၼ်ႇၼၼ်ႉၼႃႇ။ ပေႃးဝႃႈၼင်ႈယဝ်ႉၼႆၵေႃႈ တင်ႈဢထိထၢၼ်ႇဝႃႈ ၼိုင်ႈ ၼင်ၵဝ်ၶႂ်ႈလွၵ်ႈ ပွႆႇမၼ်းလွၵ်ႈဝႃႈ၊ သွင် ၼိူဝ်ႉၵဝ်ၶႂ်ႈသဵင်ႈ ပွႆႇမၼ်းသဵင်ႈဝႃႈ၊ သၢမ် ဢဵၼ်ၵဝ်ၶႂ်ႈၶၢတ်ႇ ပွႆႇမၼ်းၶၢတ်ႇဝႃႈ၊ သီႇ လုၵ်ႇၵဝ်ၶႂ်ႈႁၵ်း ပွႆႇမၼ်းႁၵ်းဝႃႈ၊ ႁႃႈ လိူတ်ႈၵဝ်ၶႂ်ႈႁႅင်ႈ ပွႆႇမၼ်းႁႅင်ႈဝႃႈ။ ပေႃးၵဝ်ဢမ်ႇပဵၼ်ပုတ်ႉထၼႆ ၵဝ်ဢမ်ႇလုၵ်ႉတီႈၼႆႈၼႆ ၵေႃႈပဵၼ်တႄႉၵမ်းလဵဝ်။ ၵူၺ်းၵႃႈ မိူဝ်ႈႁူဝ်လူင်ငဝ်ႈမၼ်းၼႆႉၼႆ ၽြႃးပဵၼ်ၸဝ်ႈႁဝ်း ၼင်ႈၵႂႃႇယဝ်ႉၼႆၵေႃႈ ၵမ်းပေႃးယဝ်ႉမေးမႃး ၵမ်းပေႃးယဝ်ႉလုၵ်ႈမႃး ၵမ်းပေႃးယဝ်ႉႁိူၼ်းမႃး ၵမ်းပေႃးယဝ်ႉမိူင်းမႃး ၵမ်းပေႃးယဝ်ႉပေႃႈမႃးမႄႈမႃးယူႇၼင်ႇၵဝ်ႇ။ ၵူၺ်းၵႃႈ ဢၼ်လႆမႃးယူႇသေတႃႉၼႆၵေႃႈ ၶုၵ်းၸႂ်လႆႈႁိူၼ်းၵေႃႈ ဢမ်ႇမီးႁိူၼ်း၊ ၶုၵ်းၸႂ်လႆႈမိူင်းၵေႃႈ ဢမ်ႇမီးမိူင်း၊ ၶုၵ်းၸႂ်လႆႈႁေႃၵေႃႈ ဢမ်ႇမီးႁေႃ၊ ၶုၵ်းၸႂ်လႆႈမေးၵေႃႈ ဢမ်ႇမီးမေး၊ ၶုၵ်းၸႂ်လႆႈလုၵ်ႈၵေႃႈ ဢမ်ႇမီးလုၵ်ႈ၊ ၶုၵ်းၸႂ်လႆႈၵူၼ်းဝၢၼ်ႈၵူၼ်းမိူင်းၼႆၵေႃႈ ဢမ်ႇမီး။ ၵေႃႈၼႆ ပေႃးမၼ်းဢမ်ႇမီး မၼ်းႁၢႆၵႂႃႇယဝ်ႉၼႃႇ၊ ၸႂ်ဢၼ်ပိဝ်ၼႆႉ မၼ်းႁၢႆၵႂႃႇ။ ပေႃးႁၢႆၵႂႃႇၼႆ ဢၼ်ၸဵပ်း ဢၼ်သႅပ်ႇ ဢၼ်ၵႅၼ်ႇၼႆႉ မၼ်းၵိူတ်ႇၶိုၼ်ႈမႃးတီႈၼႂ်းတူဝ်ၼႆႉ ၼႂ်းတူဝ်တုၵ်ႉၶသဵတ်ႈၸႃႇ ဢၼ်တီႈႁဝ်းတႅမ်ႈဝႆႉတၢင်းၼႃႈၼၼ်ႉ ၼႂ်းရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇၼၼ်ႉ ၼၼ်ႉပဵၼ်တုၵ်ႉၶသဵတ်ႈၸႃႇ။ ရုပ်ႈဢၼ်ဝႃႈၼၼ်ႉ မၼ်းမီးသၽႃႇဝ လႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်း၊ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်း။ ဝိၺ်ႇၺၢၼ်ႇၼၼ်ႉ ႁူႉဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႈဝႃႈ၊ ဝေႇတၼႃႇၼႆႉ ႁပ်ႉဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႈဝႃႈ။ ပေႃးမၼ်းႁၼ်မႃးယဝ်ႉၵေႃႈ မၼ်းၸင်ႇတေ တူၺ်းၵႂႃႇပဵၼ်သင်ႇၶႃႇၼုပဵၵ်ႉၶႃႇၺၢၼ်ႇ။ မၼ်းၽုတ်းပေႃႇမႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ်၊ ၽုတ်းပေႃႇမႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်၊ ၽုတ်းပေႃႇမႃးတီႈၸဵပ်းၵေႃႈ ဢမ်ႇၸႂ်ႈၸဵပ်း။ ယဝ်ႉၵေႃႈ ဢၼုလေႃးမၺၢၼ်ႇ ၵိူတ်ႇၶိုၼ်ႈယဝ်ႉၵေႃႈ တတ်းပႅတ်ႈဢႃႈ။ ပေႃးတတ်းပႅတ်ႈယဝ်ႉၵေႃႈ ပဵၼ် ၶိုၼ်ႈမႃးပဵၼ်သမ်ႇမႃႇသမ်ႇပုတ်ႉထၵမ်းလဵဝ်ဢႃႈ။ ၸင်ႇတေလႆႈဢဝ်ဢၼတ်ႉတမႃးသင်ႇသွၼ်ပၼ်ႁဝ်းဝႃႈ ၽြႃးယတၼႃႇၼႆႉ ပဵၼ်ၸဝ်ႈဢၼတ်ႉတ၊ ၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထၵႂၢမ်းၽြႃးပဵၼ်ၸဝ်ႈႁဝ်းၵေႃႈ ပဵၼ်ဢၼတ်ႉတ။ ယွၼ်ႉပိူဝ်ႈသင်လႄႈပဵၼ်ဢၼတ်ႉတလႃႇ။ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇဝႃႈ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇဝႃႈ၊ သပ်ႉပေႇ ထမ်ႇမႃႇ ဢၼတ်ႉတႃႇဝႃႈ။ ထမ်းတင်းမူတ်းတင်းသဵင်ႈ ၼႂ်း 84,000 ၼႆႉ ပဵၼ်ဢၼတ်ႉတဝႃႈ။ ပေႃးႁဝ်းႁူႉဢၼ်ဢၼတ်ႉတၵေႃႈ ႁဝ်းထူပ်းတြႃးယဝ်ႉဝႃႈ။ ဢၼ်ၼႆႉ ၸင်ႇလႆႈဝႃႈ ပဵၼ်တြႃးယတၼႃႇ သင်ႇၶႃႇယတၼႃႇ သၢၵ်ႈသေႇၶွင်ၽြႃးပဵၼ်ၸဝ်ႈႁဝ်း တီႈလႆႈပဵၼ်ၸဝ်ႈဢရိယႃႇ ဢွၼ်တၢင်းသုတ်းပိူၼ်ႈ၊ တီႈလႆႈပဵၼ်ၸဝ်ႈရႁၢၼ်းတႃႇ ဢွၼ်တၢင်းသုတ်းပိူၼ်ႈၼႆႉ ပဵၼ်ၸဝ်ႈၵေႃးရၼ်ႇယ ၼႂ်းၸုမ်းပၼ်ႇၸဝၵ်ႉၵီႇႁႃႈၸဝ်ႈၼၼ်ႉၼႃႇ။ ပေႃးဝႃႈမၼ်းလႆႈထွမ်ႇတြႃး မိူဝ်ႈလိူၼ် 8 မူၼ်းၼၼ်ႉ တူၵ်းပဵၼ်သေႃးတႃႇပၼ်ႇ။ မိူဝ်ႈထွမ်ႇတြႃးသဵတ်ႈၸႃႇၼၼ်ႉ ၵူၺ်းၵႃႈ မိူဝ်ႈဢၼ်ၽြႃးပဵၼ်ၸဝ်ႈႁေႃး ယိူင်းဢၢၼ်းထိုင်ၽီလႄႈသၢင် မိူဝ်ႈလိူၼ် 8 မူၼ်းၼၼ်ႉ ၽီၶဝ်သၢင်ၶဝ်ၼႆႉ လႆႈတြႃးၼမ်ၼႃႇဝႃႈ။ ဢၢၼ်ႇႁူဝ်လၢႆသိပ်းၵူၵ်ႉတႄႇမၼ်းဝႃႈ။ ၽီၼၼ်ႉ သၢင်ၼၼ်ႉ ၼမ်ဝႃႈၼမ်ဝႃႈ။ ၵူၺ်းၵႃႈ ၵူၼ်းၼႆႉ ဢၼ်ပွင်ႇၸႅင်ႈလႅင်းၸႂ်တြႃးၼႆႉ မီးၸဝ်ႈၵေႃးရၼ်ႇယပႃးလဵဝ်ၵူၺ်းဝႃႈ ဢၼ်တူၵ်းပဵၼ်သေႃးတႃႇပၼ်ႇ။ လိူဝ်သေတင်းဢၼ်သီႇပႃးၼႆႉ ဢမ်ႇပႆႇလႆႈတိူဝ်ႉဝႃႈ။ ၽြႃးပဵၼ်ၸဝ်ႈႁဝ်း ၸင်ႇတေႁေႃးဝႃႈ ၵေႃးရၼ်ႇယေႃး ၵေႃးရၼ်ႇယေႃး ၽတ်ႉတိယေႃး ဝႃႇပေႃး မႁႃႇၼႃႇမေႃးၼၼ်ႉ မၼ်းမႃးတီႈၼၼ်ႈၼႃႇ။ ဢေႃႈ ၵေႃးရၼ်ႇယ ၵေႃးရၼ်ႇယ တြႃးတီႈဢၼ်ၵဝ်ႁၼ်ၼႆႉ မႂ်းၵေႃႈႁၼ်မိူၼ်ၵဝ်ၼေႃႈ။ ၵေႃးရၼ်ႇယ ၵေႃးရၼ်ႇယ တြႃးတီႈဢၼ်ၵဝ်ႁၼ်ၼႆႉၵေႃႈ မႂ်းၵေႃႈႁၼ်မိူၼ်ၵဝ်ၼေႃႈ ၼႆဝႃႈၼၼ်ႉ ဢၼ်ဝႃႈသွင်ၵမ်းၼၼ်ႉ။ ၸဝ်ႈၵေႃးရၼ်ႇယၼႆႉ တူၵ်းပဵၼ်သေႃးတႃႇပၼ်ႇၵႂႃႇဝႃႈ။ ၵမ်းၼႆႉ ထိုင်မိူဝ်ႈလိူၼ် 8 လွင်ႈ 1 ၶမ်ႈမႃးၼႆႉ ၸင်ႇတေႁေႃးဢၼတ်ႉတလၵ်ႉၶၼသုတ်ႈ တီႈဢၼ်ႁဝ်းႁႃးႁဵတ်းယူႇ ၽွင်းယၢမ်းလဵဝ်ၼႆႉ။ ႁေႃးတင်ႈတႄႇလိူၼ် 8 လွင်ႈ 1 ၶမ်ႈ တေႃႇထိုင် 5 ၶမ်ႈၵွၼ်ႇၼေႃႈ။ ႁေႃးဢၼတ်ႉတလၵ်ႉၶၼသုတ်ႈၼၼ်ႉ ႁေႃး 5 ဝၼ်းထတ်းၵၼ်ၼႃႇ။ ပေႃးဝႃႈႁေႃးဢၼတ်ႉတလၵ်ႉၶၼသုတ်ႈယဝ်ႉ ရူႇပၶၼ်ႇထႃႇ ဢၼတ်ႉတႃႇ၊ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ၊ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇၼႆႉ ပေႃးပဵၼ်ၼၼ်ယဝ်ႉၼႆ ၸဝ်ႈၵေႃးရၼ်ႇယၼႆႉၵေႃႈ တူၵ်းပဵၼ်ရႁၢၼ်းတႃႇၵႂႃႇ ၶိုၼ်ႈၵမ်းလဵဝ်ၵၼ်သၢမ်မၢၵ်ႈ။ ဢၼ်ၼႆႉပဵၼ်သင်ႇၶႃႇယတၼႃႇ ၵိူတ်ႇၶိုၼ်ႈမိူဝ်ႈလိူၼ် 8 လွင်ႈ 1 ၶမ်ႈ ၸင်ႇဝႃႈပဵၼ်ၽြႃးယတၼႃႇ တြႃးယတၼႃႇ သင်ႇၶႃႇယတၼႃႇ။ ၸွင်ႇဝႃႈ ဢၼ်ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇၼႆႉ ဢၼ်ႁဝ်းလႆႈဝႆႈလႆႈသႃၼၼ်ႉ ၼင်ႇႁိုဝ်လႄႈ ႁဝ်းပေႃးတေလႆႈတူဝ်ထူပ်း ပွင်ႇဝႃႈ ပေႃးႁဝ်းႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ ပဵၼ်ဢၼတ်ႉတယဝ်ႉၼႆၵေႃႈ ပွင်ႇဝႃႈ ႁဝ်းထူပ်းၺႃးတြႃး ယတၼႃႇ ၽြႃးယတၼႃႇ တြႃးယတၼႃႇ သင်ႇၶႃႇယတၼႃႇ။ မိူၼ်ၼင်ႇႁဝ်းမႃးႁႃသႅင်ၼႆႉ ယတၼႃႇၼႆႉ ပွင်ႇဝႃႈ ပဵၼ်ၵႅဝ်ႈသႅင်ဢၼ်မျၢတ်ႈၼႃႇ။ ႁႂ်ႈႁဝ်းပေႃးလႆႈၵဵပ်းၵႅဝ်ႈၵဵပ်းသႅင်ပွၵ်ႈၶိုၼ်းၼေႃႈ၊ ယႃႇပေၵဵပ်းမၢၵ်ႇႁိၼ်ၼေႃႈ။ ယႃႇပေၵဵပ်းမၢၵ်ႇႁိၼ်လပ်းၽႃႉပွၵ်ႈၶိုၼ်းၼေႃႈ၊ ႁႂ်ႈၵဵပ်းၵႅဝ်ႈၵဵပ်းသႅင်ဢႃႈ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ႁဝ်းလႆႈယုမ်ႇယမ် ၽြႃးယတၼႃႇ တြႃးယတၼႃႇ သင်ႇၶႃႇယတၼႃႇ ဢၼ်ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇၼႆႉ ဢၼ်ၼႆႉမၼ်းတေမီးယူႇၼႂ်းတူဝ်ၼႂ်းၸႂ်ႁဝ်း တေႃႇထိုင်ႁဝ်းပေႃးပူၼ်ႉလွင်ႈတၢင်းတုၵ်ႉၶလႆႈ။ လိူဝ်သေယတၼႃႇ ဢၼ်လွင်ႈပၢႆးမၢၵ်ႈမီးလီပဵၼ်ၼၼ်ႉ ႁဝ်းၶႂ်ႈပဵၼ်မဵဝ်းႁိုဝ် ပဵၼ်ၶုၼ်ၽီၶုၼ်သၢင်ၵေႃႈယဝ်ႉ ၼႂ်းသၸ်ႉၸဝႃႇလႃႇ တင်းမူတ်းတင်းသဵင်ႈၼႆႉ မၼ်းတေလႆႈတၢႆဢဝ်ၵိူတ်ႇတိၵ်းတိၵ်းဝႃႈ။ ၵူၼ်းတၢႆယူႇ ပၢၵ်ႇၵေႃႉ ႁဵင်ၵေႃႉ မိုၼ်ႇၵေႃႉ တႃႇတေပွၵ်ႈၶိုၼ်းပဵၼ်ၵူၼ်း မီးၼိုင်ႈၵေႃႉဝႃႈ။ လိူဝ်သေၼၼ်ႉ ပွၵ်ႈၶိုၼ်းဢပႄႇသီႇပုမ်ႇမီးဝႃႈ။ ၽီၵေႃႈမိူၼ်ၵၼ်ဝႃႈ တၢႆယူႇ ပၢၵ်ႇၵေႃႉ ႁဵင်ၵေႃႉ မိုၼ်ႇၵေႃႉ သႅၼ်ၵေႃႉ တႃႇတေပွၵ်ႈၶိုၼ်းပဵၼ်ၵူၼ်း မီးၼိုင်ႈၵေႃႉ။ လိူဝ်သေၼၼ်ႉ ပွၵ်ႈၶိုၼ်းဢပႄႇသီႇပုမ်ႇမီး သဵင်ႈသဵင်ႈဝႃႈ။ သၢင်ၶဝ်ၼၼ်ႉ တၢႆယူႇ ပၢၵ်ႇၵေႃႉ ႁဵင်ၵေႃႉ မိုၼ်ႇၵေႃႉ တႃႇတေပွၵ်ႈၶိုၼ်းပဵၼ်ၵူၼ်း မီးၼိုင်ႈၵေႃႉဝႃႈ။ လိူဝ်သေၼၼ်ႉၵႂႃႇ ဢပႄႇသီႇပုမ်ႇမီးဝႃႈ။ ဢပႄႇသီႇပုမ်ႇမီးၼႆႉ ပဵၼ်သင်ဝႃႈ သတ်းတိရိတ်ႉသၢၼ်ႇ ပဵတ်ႉတႃႇ သုရၵၢႆႇ ၼႃးရၢႆး ၼႆႉႁွင်ႉဝႃႈ ပဵၼ်ဢပႄႇသီႇပုမ်ႇမီး ပဵၼ်တုၵ်ႉၵတိပုင်ႇ။ မိူၼ်ၼင်ႇႁဝ်းႁႃးလႆႈမႃးၵျၢင်ႉတိုဝ်းၵမ် လႆႈမႃးၼႂ်းဝႃႇ ၼႆႉၵေႃႈ မၼ်းပဵၼ်ၶၢဝ်းယၢမ်းဢၼ်သၢင်ႇထုၵ်ႇ ၵွပ်ႈပိူဝ်ႈဝႃႈ မၼ်းပဵၼ်ၶၢဝ်းၽူၼ်ၼႆလႄႈ ၽြႃးပဵၼ်ၸဝ်ႈႁဝ်း ၸင်ႇတေပိင်းၺၢပ်ႈဝႆႉဝႃႈ ၼႂ်းၶၢဝ်းတၢင်းဝႃႇ 3 လိူၼ်ၼၼ်ႉ သင်ႇၶႃႇရႁၢၼ်းၶဝ် ယူႇတီႈလႂ်ၵေႃႈ ယူႇတီႈၼၼ်ႈ။ ၵူၺ်းၵႃႈ ယူႇၼႆႉ ႁႂ်ႈယူႇၸမ်ဝၢၼ်ႈ ယူႇၸမ်ၵူၼ်းၽွင်ႈ၊ ယႃႇပေၵႂႃႇယူႇၼႂ်းထိူၼ်ႇ ၼႂ်းပႃႇ ၼႂ်းႁူး။ ၵွပ်ႈပိူဝ်ႈဝႃႈသင်လႃႇ ၽြႃးပဵၼ်ၸဝ်ႈ ႁၼ်ထိုင် သုၼ်ႇလႆႈသုၼ်ႇပဵၼ် ဢၼ်ႁဝ်းပဵၼ်တၵႃႇ။ ၵွပ်ႈပိူဝ်ႈတၵႃႇ ပေႃႈမႄႈဢွၵ်ႇႁဝ်းၶဝ် တၵႃႇယိင်း တၵႃႇၸၢႆးႁဝ်းၶဝ် ဢုပႃႇသၵ်ႉ ဢုပႃႇသိၵႃႇၶဝ်ၼႆႉ ၵွပ်ႈပိူဝ်ႈႁဝ်းလႆႈႁိမ်ႁဵတ်း ၵွပ်ႈမိူဝ်ႈၶၢဝ်းယၢမ်းၼႂ်းဝႃႇၼႆႉ မၼ်းပဵၼ်ၶၢဝ်းယၢမ်းၽူၼ်ၼႆႉ ႁဝ်းတေၵႂႃႇၵႃႉၵႂႃႇၶၢႆၵေႃႈ မၼ်းသၢင်ႇထုၵ်ႇလူး။ ၸင်ႇဝႃႈ ၼႂ်းၶၢဝ်းတၢင်း 3 လိူၼ်ၼႆႉၼႆႉၵေႃႈ ၽြႃးပဵၼ်ၸဝ်ႈႁဝ်းၵေႃႈ ႁူႉႁၼ်ထိုင်ဝႃႈ မၼ်းပဵၼ်ၶၢဝ်းယၢမ်းၼိုင်ႈ သင်ႇၶႃႇလႄႈတၵႃႇၼႆႉ မၼ်းတေလႆႈယူႇၸမ်ၵၼ် တႃႇတေလႆႈသင်ႇလႆႈသွၼ်တြႃး တႃႇတေလႆႈမႃးဢဝ်သိၼ်ဢဝ်ထမ်း တႃႇတေလႆႈမႃးၵျၢင်ႉတိုဝ်းၵမ်တြႃးၼႆလႄႈ ယွၼ်ႉပိူဝ်ႈၼၼ်ၼႆ တေလႆႈဝႃႈ မၼ်းပဵၼ်သုၼ်ႇလႆႈသုၼ်ႇပဵၼ် သုၼ်ႇလီၶွင်သင်ႇၶႃႇၵေႃႈဝႃႈ မၼ်းပဵၼ်သုၼ်ႇလႆႈသုၼ်ႇပဵၼ်ၶွင်တၵႃႇႁဝ်းၶဝ်ၼႆၵေႃႈဝႃႈ။ ၵွပ်ႈပိူဝ်ႈၼၼ်ၼႆ ၼႂ်းၶၢဝ်းတၢင်းဢၼ်ႁဝ်းလႆႈမႃးႁဵတ်းၵၢၼ်တြႃးၵၼ်ၼၼ်ႉ ၼႂ်းၶၢဝ်းတၢင်းဝႃႇ 3 လိူၼ် လႄႈသင်ဢၼ်ပဵၼ်လႆႈၼႆၵေႃႈ ယူႇၵႂႃႇႁဵတ်းၵႂႃႇ ၼႂ်းၶၢဝ်းတၢင်း 1 လိူၼ်ႁႃႉ 2 လိူၼ် 3 လိူၼ်ၼႆၵေႃႈ ႁဵတ်းၵႂႃႇ။ ဢၼ်ပဵၼ်လႆႈလႃးလႃးၼႆႉ ၼႂ်းၶၢဝ်းတၢင်း 11 ဝၼ်းၼႆႉ တင်ႈတႄႇဝၼ်းထီႉ 1 ထိုင်ဝၼ်းထီႉ 11 ၼႆႉ ၼႆၵေႃႈ ႁႂ်ႈႁဝ်းၸုၼ်ႉၽႃႈဝၢင်းတၢင်းႁေႃတၢင်းႁိူၼ်း ၸုၼ်ႉၽႃႈဝၢင်းတၢင်းလုၵ်ႈတၢင်းလၢၼ် ၸုၼ်ႉၽႃႈဝၢင်းတၢင်းပေႃႈတၢင်းမႄႈ ၸုၼ်ႉၽႃႈဝၢင်းတၢင်းၽူဝ်တၢင်းမေး ၸုၼ်ႉၽႃႈဝၢင်းလွင်ႈၵၢၼ်လွင်ႈငၢၼ်းၵမ်းၼိုင်ႈၵွၼ်ႇ။ ၵွပ်ႈပိူဝ်ႈၶၢဝ်းယၢမ်းဢၼ်ႁဝ်းႁဵတ်းမႃး ၼႂ်းၶၢဝ်းယၢမ်း 1 ပီၼႆႉ မီးယူႇ 360 ဝၼ်းပၢႆပၢႆၼႆႉ ၼႆႉ မၼ်းမီးမိူဝ်ႈယဝ်ႉမိူဝ်ႈသုတ်း မၼ်းမီးမိူဝ်ႈတၼ်းႁိုဝ်ပွၵ်ႈဢႃႈ။ မိူဝ်ႈပူၼ်ႉမႃး တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ ဢမ်ႇတၼ်းႁိုဝ်ပွၵ်ႈလူး တၵႃႇႁဝ်းၶဝ်ဝႃႈၼႆႉ။ ပေႃးႁဝ်းတေၵႂႃႇတၢင်းၼႆႉ ႁဝ်းတေမႃးႁဵတ်းတြႃးလႄႈသင် ဢမ်ႇပႆႇတၼ်း ဢမ်ႇပႆႇတၼ်းၼႆၼႃႇ ဢမ်ႇပႆႇတၼ်းၼႆ တိၵ်းတိၵ်းၼႃႇ။ ၵေႃႈၼႆ တၢင်းၼႃႈၵေႃႈ သမ်ႉတေဢမ်ႇတၼ်းၼင်ႇၵဝ်ႇဢႃႈ၊ တေႃႇထိုင်ပေႃးတၢႆၵေႃႈ ဢမ်ႇပႆႇတၼ်းၼင်ႇၵဝ်ႇ၊ ပေႃးတေႁႂ်ႈဢဝ်တၼ်းဝႃႈတႄႉ။ ၵွပ်ႈပိူဝ်ႈ ၼႂ်းၶၢဝ်းတၢင်း 11 ဝၼ်းၼႆႉၼႆႉၵေႃႈ ႁႂ်ႈႁဝ်းပေႃးဝႆႉၵႃႈဝႆႉၶၼ်ၼႆလႄႈ ၸုၼ်ႉၽႃႈဝၢင်း လွင်ႈတၢင်းၼွၵ်ႈ ဝႆႉၵမ်းၼိုင်ႈၵွၼ်ႇ။ ဢၼ်ႁဝ်းၸႂ်တိတ်း ၸႂ်ၸပ်း ၸႂ်ပႅၼ်းၼၼ်ႉ မၼ်းပဵၼ်ဢတ်ႉတသဵင်ႈသဵင်ႈဢႃႈ။ ဢၼ်ၼၼ်ႉ မၼ်းပဵၼ်ႁဵတ်ႇဢတ်ႉတလႄႈ လေႃးၽလႄႈ မႃႇၼဝႃႈ။ ဢၼ်ၼၼ်ႉ မၼ်းပဵၼ်သမုတယသဵတ်ႈၸႃႇ။ တီႈႁဝ်းတႅမ်ႈဝႆႉတၢင်းၼႃႈၼၼ်ႉ ပေႃးၽႂ်မေႃဢၢၼ်ႇလိၵ်ႈတႆးၵေႃႈ တူဝ်သမုတယသဵတ်ႈၸႃႇ တီႈႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶၼႆႉ ပဵၼ်ဢတ်ႉတ လေႃးၽ မႃႇၼဝႃႈ။ ပေႃးႁဝ်းဢဝ်ဢတ်ႉတဢွၵ်ႇ လေႃးၽ မႃႇၼဢွၵ်ႇယဝ်ႉၼႆၵေႃႈ မၼ်းၵေႃႈဢမ်ႇမီးသင်ဢႃႈ၊ မၼ်းၵေႃႈၶဝ်ႈၵႂႃႇတီႈပဵၼ် ၼိရေႃးထသဵတ်ႈၸႃႇ။ ၼိရေႃးထသဵတ်ႈၸႃႇၼႆႉ ပဵၼ်ၼိပ်ႉပၢၼ်ႇ။ ၼိပ်ႉပၢၼ်ႇၼႆႉ ဢၼ်ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ။ ၵွပ်ႈပိူဝ်ႈၼၼ်ၼႃႇ ၽြႃးပဵၼ်ၸဝ်ႈႁဝ်းၼႆႉ ၵွပ်ႈပိူဝ်ႈၵူဝ်လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆလႄႈ ၼင်ႇႁိုဝ်လႄႈ ပေႃးမီးၵိူတ်ႇ ဢၼ်ဢမ်ႇၵိူတ်ႇမၼ်းတိုၼ်းမီးဝႃႈ ၽြႃးပဵၼ်ၸဝ်ႈႁဝ်းဝႃႈၼႆ။ ပေႃးမီးထဝ်ႈ ဢၼ်ဢမ်ႇထဝ်ႈတိုၼ်းမီးဝႃႈ။ ပေႃးမီးၸဵပ်း မီးၶႆႈ မီးၼၢဝ်ၼႆ ဢၼ်ၸဵပ်း ဢမ်ႇၶႆႈ ဢမ်ႇၼၢဝ်ၵေႃႈမီးဝႃႈ။ ပေႃးမီးတၢႆ ဢၼ်ဝႃႈၼၼ်ႉ ဢၼ်ဢမ်ႇတၢႆမၼ်းတိုၼ်းမီးဝႃႈ။ ၵဝ်တေၵႂႃႇႁႃတြႃး တီႈဢၼ်ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆဝႃႈ။ ၼႆၵေႃႈ ၽြႃးပဵၼ်ၸဝ်ႈ ပေႃးႁႃမႃးပၼ်ႁဝ်းၼႃႇ မၼ်းပဵၼ်ဢၼ်ယၢပ်ႇသေဢိတ်းဢႃႈ။ ပေႃးၽြႃးပဵၼ်ၸဝ်ႈၼႆႉ ၵွပ်ႈပိူဝ်ႈဝႃႈ မၼ်းၸဝ်ႈၼႆႉ ဢဵၼ်းဢၢၼ်းတူဝ်ၸဝ်ႈၵဝ်ႇ ပူၼ်ႉႁင်းၵူၺ်း ဢမ်ႇၸႂ်ႈ။ ၵွပ်ႈပိူဝ်ႈ ဢီးၼူထိုင်ႁဝ်းႁႃး ဝေႇၼေႇယသတ်ႉတဝႃႇလႄႈ မၼ်းၵေႃႈၶၢမ်ႇယၢပ်ႇ ၸုၼ်ႉႁေႃ ၸုၼ်ႉႁိူၼ်း ၸုၼ်ႉလုၵ်ႈ ၸုၼ်ႉလၢင်း ဢမ်ႇၸႂ်ႈၸုၼ်ႉဝၼ်းလဵဝ်ပွၵ်ႈလဵဝ်ဢႃႈ၊ ပဵၼ်ၶၢဝ်းတၢင်းဢၢၼ်ႇႁူဝ်လၢၼ်ႉႁူဝ်သႅၼ်ပီမၼ်း ဢၢၼ်ႇႁူဝ်လၢႆၵမ်ႇၽႃႇၵွၼ်ႇၼႃႇ။ ဢၼ်မၼ်းၸုၼ်ႉၼၼ်ႉ ၸုၼ်ႉလႆႈတၢၼ်ႇၼၼ်ႉၼႃႇ ၵႃႈၸူဝ်ႈတေလႆႈမႃးထူပ်းၺႃး ဢၼတ်ႉတ ဢၼ်ဝႃႈၼႆႉ။ ၵွပ်ႈပိူဝ်ႈၼၼ် ႁဝ်းႁႃးၼႆႉ တေႃႇတႄႉလူဝ်ႇႁတ်းလႄႈ ၶိုၼ်ႈဝိတ်းၵိၼ်မၢၵ်ႇမၼ်းၵူၺ်း။ ဢၼ်ပိူၼ်ႈဝၢၼ်ႇသွမ်ႈဝႆႉ တူၼ်ႈမၼ်းပေႃးလီဝႆႉဢဝ်ၼႃႇ။ မၢၵ်ႇမၼ်းၵေႃႈ ႁဝ်းလူဝ်ႇၶတ်းၸႂ်လႄႈ လုမ်းလႃးတူၼ်ႈမၼ်းလီလီ ၶိုၼ်ႈဝိတ်းမၢၵ်ႇမၼ်းၵူၺ်း မၼ်းယၢပ်ႇႁဵတ်းဢိတ်းဢႃႈ။ ဢၼ်ႁဝ်းဝႃႈပဵၼ်ပၵတိသႃႇဝၵၼႆႉၼႆၵေႃႈ ၼင်ႇႁိုဝ်လႄႈ ႁဝ်းပေႃးတေထူပ်းၺႃးတြႃး ၼင်ႇႁိုဝ်လႄႈ ႁဝ်းပေႃးတေပွင်ႇၸႅင်ႈလႅင်းၸႂ်တြႃး ၼႂ်းသဵတ်ႈၸႃႇတြႃးသီႇပိူင်ၼၼ်ႉ လွင်ႈတၢင်းတုၵ်ႉၶသဵတ်ႈၸႃႇ ဢၼ်ႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆ၊ တူဝ်သမုတယသဵတ်ႈၸႃႇၼၼ်ႉ ဢၼ်ႁဵတ်းႁႂ်ႈႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆၼၼ်ႉ ယွၼ်ႉပိူဝ်ႈသင်၊ ယွၼ်ႉပိူဝ်ႈ လေႃးၽ တေႃးသ မေႃးႁ မႃႇၼ တိတ်ႉထိ။ ယွၼ်ႉပိူဝ်ႈ ႁူၼၼ်ႉၸိူၵ်ႈသဵင်ဢၼ်လီ၊ တႃၼၼ်ႉၸိူၵ်ႈႁၢင်ႈဢၼ်လီ၊ ႁူးလင်ၼၼ်ႉၸိူၵ်ႈဢၢႆႁွမ်၊ သူပ်းၼၼ်ႉၸိူၵ်ႈဢရသႃႇဢၼ်လီဢၼ်ၶႅမ်ႉ၊ တူဝ်ၼၼ်ႉၸၢင်ႈၸိူၵ်ႈထီႉၸိူၵ်ႈၼုင်ႈဢၼ်လီဢၼ်ငၢမ်း၊ ၸႂ်ၼႆႉသမ်ႉၸိူၵ်ႈၼႃႇ ထွမ်ႇယဝ်ႉၸိူၵ်ႈယဝ်ႉ ႁၼ်ယဝ်ႉၸိူၵ်ႈယဝ်ႉ ၼူမ်ယဝ်ႉၸိူၵ်ႈယဝ်ႉ ၵိၼ်ယဝ်ႉၸိူၵ်ႈယဝ်ႉ ထီႉယဝ်ႉၸိူၵ်ႈယဝ်ႉ ၸိူၵ်ႈယဝ်ႉ ဢမ်ႇမေႃဢိမ်ႇမီးပွၵ်ႈ။ ႁူၼၼ်ႉသမ်ႉၸၢင်ႈထွမ်ႇဢၼ်ၽိတ်း၊ တႃၼၼ်ႉသမ်ႉၸၢင်ႈတူၺ်းဢၼ်ၽိတ်း၊ ႁူးလင်ၼၼ်ႉၸၢင်ႈၼူမ်ဢၼ်ၽိတ်း၊ သူပ်းၼၼ်ႉၸၢင်ႈၵိၼ်ဢၼ်ၽိတ်း၊ တူဝ်ၼၼ်ႉၸၢင်ႈထီႉတိူဝ်ႉဢၼ်ၽိတ်း၊ ၸႂ်ၼၼ်ႉသမ်ႉၸိူၵ်ႈဢၼ်ၽိတ်းဢႃႈ။ ၵွပ်ႈပိူဝ်ႈၼၼ်လႄႈ လေႃးၽ ၶႂ်ႈလႆႈၶႂ်ႈမီး မီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈဢိမ်ႇ မိူဝ်ႈတိူဝ်ႉၵႂႃႇ။ လေႃးၽၼၼ်ႉ မိူၼ်ၼင်ႇၼမ်ႉပၢင်ႇလၢႆႇ ၾူၼ်တူၵ်းယူႇ ဢၢၼ်ႇႁူဝ်ပီမၼ်း ၼမ်ႉပၢင်ႇလၢႆႇ ဢၼ်ဝႃႈလူၼ်ႉၽင်ႇၼႆႉ မီးဝႃႈ ဢိုၼ်ဢဝ်ၵိၼ်ဢဝ် ဢိုၼ်ဢဝ်ၵိၼ်ဢဝ် တိၵ်းတိၵ်းဝႃႈ။ လေႃးၽၼႆႉ ပေႃးတေႁိုဝ်မိူဝ်ႈ ႁိုဝ်သုတ်းႁိုဝ်တိူၵ်ႈၼႆႉ မၼ်းမီးဝႃႈ။ ၵွပ်ႈပိူဝ်ႈၼၼ်ၼႃႇ ၼႆႉပဵၼ်ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ။ ၵွပ်ႈပိူဝ်ႈလေႃးၽ တေႃးသ ၵွပ်ႈပိူဝ်ႈၵႂၢမ်းယၢၵ်ႇ ၶႂ်ႈလႆႈၶႂ်ႈပဵၼ်ၶႂ်ႈမီးၼၼ်ႉ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းဝႃႈ။ ၵွပ်ႈပိူဝ်ႈၼၼ် ႁဝ်းႁႃးလႆႈမႃးၵျၢင်ႉတိုဝ်းၵမ်တြႃး တီႈဢၼတ်ႉတဝိပသ်သၼႃႇၵမ်ႇမထၢၼ်းတီႈၼႆႈၼႆႉ မၢင်ၽူႈမၢင်ၵေႃႉၵေႃႈ တေပဵၼ်ၵူၼ်းမႂ်ႇ၊ မၢင်ၽူႈမၢင်ၵေႃႉၵေႃႈ တိုၵ်ႉတေပဵၼ်ၵူၼ်းၵဝ်ႇ။ ယွၼ်ႉပိူဝ်ႈၼၼ်ၼႆၵေႃႈ ဢၼ်ႁဝ်းလႆႈၵျၢင်ႉတိုဝ်းၵမ်မႃး တၢင်ႇတီႈတၢင်ႇတၢၼ်းၼၼ်ႉၼႆ ယႃႇပေဢဝ်မႃးၸႂ်ႉႁဵတ်းၼႆ။ ပိူၼ်ႈႁဵတ်းၸိူင်ႉႁိုဝ် ပိူၼ်ႈသင်ႇပိူၼ်ႈသွၼ်ၸိူင်ႉႁိုဝ်ၼႆၵေႃႈ ႁဝ်းၵေႃႈၸွမ်းၸွမ်း ၼင်ႇႁိုဝ်လႄႈ ဢၼ်ၵဝ်ႇ ဢၼ်ႁဝ်းလႆႈမီးလႆႈႁူႉသင်ဝႆႉၼႆၵေႃႈ ဢဝ်ၽႃႈဝၢင်းဝႆႉၵမ်းၼိုင်ႈၵွၼ်ႇ။ ၼင်ႇႁိုဝ်လႄႈ ႁဝ်းပေႃးတေပွင်ႇၸႅင်ႈလႅင်းၸႂ်လီလီၼႆၵေႃႈ ႁႂ်ႈႁဝ်းၵေႃႈထွမ်ႇၶဝ်ႈၸႂ်လီလီ ယဝ်ႉၵေႃႈႁဵတ်းၸွမ်း မၼ်းတိုၼ်းထူပ်း မၼ်းတိုၼ်းၺႃး။ ပေႃးႁဝ်းဢမ်ႇၵၢၼ်ႉၵူဝ် ပေႃးႁဝ်းတေႁဵတ်းလွင်ႈတၢင်းလီၼႆ ႁဝ်းယႃႇပေၵူဝ် ယႃႇပေၵၢၼ်ႉ ယႃႇပေၶၢၼ်ႉ ယႃႇပေလိုမ်း ယႃႇပေဢၢႆ။ သေတီႈႁဝ်းႁဵတ်းလွင်ႈတၢင်းလီ ဢၼ်ႁဝ်းႁဵတ်းယူႇ ပွင်ႇယၢမ်းမိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈပုၼ်ႈတႃႇပိူၼ်ႈ မၼ်းပဵၼ်ပုၼ်ႈတႃႇႁဝ်းလွၼ်ႉလွၼ်ႉၼႃႇ။ ၵွပ်ႈပိူဝ်ႈၼၼ် ဢႃႇယုဢသၢၵ်ႈႁဝ်းႁႃး ၵူႈၵေႃႉၵေႃႉၵေႃႈ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ပွင်ႇယၢမ်းမိူဝ်ႈလဵဝ်ၼႆႉ ဢႃႇယုဢသၢၵ်ႈၵေႃႈ ၼမ်မႃးၵႄႇမႃးၵၼ်ၵူႈၵေႃႉဢႃႈ၊ ပဵၼ်တုတိယ တတိယ ဢႃႇယွႆႇလွၼ်ႉလွၼ်ႉဢႃႈ။ ၶၢဝ်းယၢမ်းႁဝ်းၵေႃႈ မၼ်းဢမ်ႇပေႃးမီး ဢမ်ႇပေႃးၵိုတ်းပေႃးႁိုင်။ ၶၢဝ်းယၢမ်းႁဝ်းၼႆႉ ပွတ်းလူင်း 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 တိၵ်းတိၵ်းဢႃႈ။ ႁဝ်းယႃႇပေယူႇလူင်တူဝ်လိုမ်းၶိင်း ယႃႇပေယူႇလူၺ်ႈၵႂၢမ်းပမႃႇတလူင်လိုမ်း။ ႁႂ်ႈႁဝ်းလႆႈမႃးၶုၵ်းၸႂ်လႆႈႁဵတ်းၵၢၼ်တြႃး ႁႂ်ႈႁဝ်းၸုၼ်ႉၽႃႈဝၢင်းပႅတ်ႈမူတ်းမူတ်းသဵင်ႈသဵင်ႈ ယႃႇပေၸႂ်တိတ်းၸႂ်ၸပ်းၸႂ်ပႅၼ်ႇဢၼ်လႂ်။ ၵွပ်ႈပိူဝ်ႈၼိုင်ႈ ႁဝ်းၵေႃႈဝႆႈထိုင် ၽြႃး တြႃး သင်ႇၶႃႇ ရတၼႃႇ ၵႅဝ်ႈမျၢတ်ႈသၢမ်ပိူင်။ ၵမ်းပေႃးထိုင်ၵမ်းမႃးၼႆႉ ႁဝ်းတေဢွၼ်လူႇၶၼ်ႇထႃႇႁႃႈပိူင် ယဝ်ႉၵေႃႈ ႁဝ်းၵေႃႈၵၼ်ႇတေႃးဢရိယႃႇ။ ပေႃးႁဝ်းလူႇၶၼ်ႇထႃႇ မိူၼ်ၼင်ႇႁဝ်းမႃးယွၼ်းသိၼ်ပႅတ်ႇသိၼ်ၵဝ်ႈၼႆႉၼႆၵေႃႈ မၼ်းၵေႃႈတိုၼ်းဝႃႈယူႇယဝ်ႉဝႃႈ မၼ်းမီး ဢပြမ်ႇမၸႃႇရိယႃႇၼၼ်ႉ မၼ်းမီးၽူဝ်မီးမေး မၼ်းမီးလုၵ်ႈမီးလၢင်းဢဝ်ၼႃႇ မၼ်းမီးႁေႃမီးႁိူၼ်းဢဝ် ပွင်ႇဝႃႈႁဝ်းၸုၼ်ႉၽႃႈဝၢင်းမူတ်းမူတ်းသဵင်ႈသဵင်ႈဢႃႈ။ ဢၼ်ႁဝ်းႁႃးမိူဝ်ႈလဵဝ် ဢၼ်တီႈယူႇၼႂ်းထမ်ႇမယုင်ႇ ၼႂ်းဢၼတ်ႉတသႃႇရထမ်းတီႈၼႆႈၼႆႉၼႆၵေႃႈ ဢၼ်ၼႆႉပွင်ႇဝႃႈႁဝ်းပဵၼ်လုၵ်ႈၽြႃးမူတ်းမူတ်းသဵင်ႈသဵင်ႈဢဝ်ဢႃႈ။ ၵွပ်ႈပိူဝ်ႈၼၼ်ၼႆၵေႃႈ ပေႃးႁဝ်းပဵၼ်ၵူၼ်းပုတ်ႉထသႃႇသၼႃႇဢၼ်ၸႅတ်ႈယဝ်ႉၼႆၵေႃႈ ႁႂ်ႈႁဝ်းပေႃးပဵၼ်လုၵ်ႈၽြႃးတႄႉ ပေႃးႁဝ်းၸွမ်းသဵၼ်ႈတၢင်းၽြႃးၼႆၵေႃႈ ႁဝ်းၵေႃႈတိုၼ်းတေလႆႈၵႂႃႇႁွတ်ႈၸွတ်ႇထိုင်တီႈပဵၼ်ၽြႃးၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ ယိူင်းဢၢၼ်းသုင်သုတ်းၶွင်ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း ၼႂ်းပုတ်ႉထသႃႇသၼႃႇၼႆႉ ပဵၼ်ၼိပ်ႉပၢၼ်ႇၼႃႇ။ ႁဝ်းသမ်ႉၵုမ်ႇၵႃႈယွၼ်းယူႇၼႆ ႁဝ်းဢမ်ႇႁဵတ်းတႄႉ ဢမ်ႇလႆႈၼင်ႇၵဝ်ႇ။ ႁဝ်းႁႃးၵူႈၵေႃႉၼႆႉ မေႃယွၼ်းၵၼ်ၵူႈၵေႃႉ။ ပိူဝ်ႈၵႃႈယွၼ်းၼႆႉ ၼိပ်ႉပၢၼ်ႇၵႂႃႇတၢင်းလႂ် ႁဝ်းဢမ်ႇႁူႉၼႃႇ။ ႁဝ်းၵေႃႈယွၼ်းယူႇ ပေႃးမၼ်းယွၼ်းငၢႆႈ ပေႃးတၢၼ်ႇၼၼ်ႉတၢၼ်ႇလိူဝ် ဢၼ်ဝႃႈၼၼ်ႉ ပေႃးမၼ်းပၼ်ၵၼ်ငၢႆႈ ဢၼ်ဝႃႈတႄႉ ၽြႃးပဵၼ်ၸဝ်ႈႁဝ်းၼႆႉ ပၼ်ႁဝ်းမူတ်းယဝ်ႉဢႃႈ။ ႁဝ်းဢမ်ႇမႃးယူႇၸွမ်းၵၼ်ယဝ်ႉၼႆ ႁဝ်းၵႂႃႇၼိပ်ႉပၢၼ်ႇၵၼ်သဵင်ႈယဝ်ႉဢႃႈ။ ပေႃးမၼ်းပၼ်ၵၼ်လႆႈ လႆႈယွၼ်းၵၼ်ငၢႆႈတႄႉၵေႃႈ ၽႂ်ဢမ်ႇယူႇဢႃႈ မိူင်းၵူၼ်းၼႆႉ။ မိူင်းၵူၼ်းၵၢင်ၼႆႉ မၼ်းသုၵ်ႉသၵ်ႉၼႃႇ။ မၼ်းဢမ်ႇမီးမိူဝ်ႈၵတ်းမိူဝ်ႈယဵၼ်လႆႈပွၵ်ႈဢႃႈ။ မၼ်းပဵၼ်ၾႆးဢၼ်လုၵ်ႉသုမ်ႇဝႆႉယူႇသေႇသေႇဢႃႈ။ ၼႂ်းႁေႃၼႂ်းႁိူၼ်းၵေႃႈသုၵ်ႉသၵ်ႉ၊ ၼႂ်းဝၢၼ်ႈၼႂ်းၶူင်ႇၵေႃႈသုၵ်ႉသၵ်ႉ၊ ၼႂ်းဝၢၼ်ႈၼႂ်းမိူင်းၵေႃႈသုၵ်ႉသၵ်ႉ၊ မၼ်းဢမ်ႇမီးမိူဝ်ႈၵတ်းမိူဝ်ႈယဵၼ်လႆႈဢႃႈ။ ၵွပ်ႈပိူဝ်ႈသင်လႃႇ မၼ်းပဵၼ်တႄႇၵူၼ်းၵေႃႉၼိုင်ႈၵူၺ်းမႃးၵေႃႈ ပေႃးဝႃႈ လွင်ႈဢၼ်သုၵ်ႉသၵ်ႉၼၼ်ႉၼႆႉၵေႃႈ ပဵၼ်လွင်ႈၼိုင်ႈၼင်ႇၵဝ်ႇ၊ မၼ်းပဵၼ်လေႃးၵ။ ဢၼ်ႁဝ်းဢွင်ႇပေႉဝၢၼ်ႈပေႉမိူင်းၼႆႉၵေႃႈ မၼ်းဢွင်ႇ မၼ်းတိုၼ်းတေမီးယၢၼ်ႇသူႇဢႃႈ။ ဢၼ်လမ်ႇလွင်ႈၼႆႉ ႁဝ်းလူဝ်ႇဢွင်ႇပေႉၸႂ်ႁဝ်းဢႃႈ။ ဢွင်ႇပေႉတူဝ်ပေႉၸႂ်ၼႆႉ မျၢတ်ႈလွၼ်ႉတွၼ်းၵႄးလိူဝ်ပိူၼ်ႈဝႃႈ။ ဢွင်ႇပေႉဝၢၼ်ႈပေႉမိူင်းၼႆႉ တိုၵ်ႉတေမီးယၢၼ်ႇသူႇဢႃႈ၊ မၼ်းၵတ်းယဵၼ်လႆႈဝႃႈ။ မၼ်းၵတ်းယဵၼ်လႆႈၵေႃႈ ဢၢၼ်ႇႁူဝ်ပီ ဢၢၼ်ႇႁူဝ် 10 ပီ မၼ်းၸိူင်ႉၼၼ်ၵူၺ်း။ ဢၢၼ်ႇႁူဝ်ၸူဝ်ႈဢႃႇယုဢသၢၵ်ႈမၼ်းယူႇၵူၺ်း။ ဢၼ်ႁဝ်းႁႃးလႆႈမႃးၵျၢင်ႉတိုဝ်းၵမ်ၼႆႉ ဢၼ်ႁဝ်းဢွင်ႇပေႉတူဝ်ပေႉၸႂ်ၼႆႉ မျၢတ်ႈလိူဝ်ပိူၼ်ႈဝႃႈ။ မၼ်းသုၵ်ႉသၵ်ႉဝႃႈၼၼ်၊ မၼ်းလုၵ်ႉတီႈၵူၼ်းသုၵ်ႉသၵ်ႉ ၵူၼ်းၸႂ်ဢမ်ႇလီလႄႈ မၼ်းပဵၼ်မႃးၵူၺ်းၼႃႇ။ ဢၼ်ဝၢၼ်ႈမိူင်းသုၵ်ႉသၵ်ႉၼႆႉ ၵူၺ်းၵႃႈ ႁဝ်းယႃႇပေၵႂႃႇသုၵ်ႉသၵ်ႉၸွမ်းဝႃႈ ႁႂ်ႈႁဝ်းဢွင်ႇပေႉတူဝ်ပေႉၸႂ်ဝႃႈ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ႁဝ်းဝႃႈတင်းမူတ်းတင်းသဵင်ႈ တီႈဢၼ်လႆႈမႃးၶဝ်ႈၵျၢင်ႉတိုဝ်းၵမ် ပၢင်တြႃးၵမ်းၼႆႉ ၼႂ်းၶၢဝ်းတၢင်းဝၼ်းထီႉ 1 တေႃႇထိုင်ဝၼ်းထီႉ 11 ၼၼ်ႉၼႆႉၵေႃႈ ႁႂ်ႈႁဝ်းၸုၼ်ႉၽႃႈဝၢင်း တင်းမူတ်းတင်းသဵင်ႈဢေႃႈၵွၼ်ႇ။ ယႃႇပေၸႂ်တိတ်းၸႂ်ၸပ်းၸႂ်ပႅၼ်း။ ႁဝ်းႁဵတ်းၸိူင်ႉႁိုဝ် ၼင်ႈၸိူင်ႉႁိုဝ်ၼႆၵေႃႈ ႁဝ်းၵေႃႈႁဵတ်းၸွမ်း ၸၢင်ႈတိုဝ်းၵမ်ၵႂႃႇ။ ဢၼ်ၼႆႉၸင်ႇတေၵိုင်ႇတၢၼ်ႇဝႃႈ ပဵၼ်လုၵ်ႈၽြႃး ပဵၼ်ၵူၼ်းပုတ်ႉထသႃႇသၼႃႇ ဢၼ်တႄႉ ဢၼ်ၸႅတ်ႈ ဢၼ်မၢၼ်ႇ ဢၼ်မႅၼ်ႈ။ တႄႇဝႃႈ ၼႂ်းသဵတ်ႈၸႃႇတြႃး သီႇပိူင်သီႇပႃးၼၼ်ႉၼႆၵေႃႈ ဢၼ်ႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆ မိူၼ်ၼင်ႇဝႃႈမႃးမိူဝ်ႈၸဝ်ႉၼႆႉ မၼ်းပဵၼ်တုၵ်ႉၶ။ ႁဵတ်ႇတီႈႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်လေႃးၽ တေႃးသ ဢၼ်မီးဢိမ်ႇမီးတိူၵ်ႈ မီးသုတ်းမီးသဵင်ႈဢီႈပွၵ်ႈ။ ၼင်ႇႁိုဝ်လႄႈ ႁဝ်းပေႃးတေပူၼ်ႉမၼ်းလႆႈၼႆ ႁဝ်းတေလႆႈယၢင်ႈၸွမ်း ပိင်ႇၺႃႇ သီႇလ သမႃႇထိ။ ပိင်ႇၺႃႇ ဢဝ်သမႃႇတိ တီႈႁၼ်တုၵ်ႉၶသဵတ်ႈၸႃႇ၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶသဵတ်ႈၸႃႇၼႆႉ ဢမ်ႇၸႂ်ႈၵဝ် ဢၼတ်ႉတ။ ႁဵတ်းၸိူင်ႉၼႆၵႂႃႇတိၵ်းတိၵ်းဢႃႈ။ ပေႃးႁဵတ်းၸိူင်ႉၼႆၵႂႃႇတိၵ်းတိၵ်းယဝ်ႉၼႆၵေႃႈ မၼ်းတေၵွၵ်းပႅတ်ႈဢတ်ႉတၵဝ်ဢွၵ်ႇဢႃႈ။ ပေႃးဢတ်ႉတၵဝ်ဢွၵ်ႇယဝ်ႉၼႆၵေႃႈ ၶဝ်ႈၵႂႃႇတီႈပဵၼ်ၼိရူဝ်းထသဵတ်ႈၸႃႇ။ ၼိရူဝ်းထသဵတ်ႈၸႃႇၼၼ်ႉ ဢၼ်ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆဢႃႈ။ ဢၼ်ၼႆႉၵေႃႈ ပွင်ႇဢႃႈ ပေႃးႁဝ်းပိၵ်ႉဢပႄႇသီႇၽုမ်ႇမိလႆႈယဝ်ႉၼႆၵေႃႈ ၵတ်းယဵၼ်သၢမ်းသႃႇဝႃႈ ဢၼ်ၶႂ်ႈပဵၼ်ႁိုဝ်ၵေႃႈယဝ်ႉဝႃႈ။ ပေႃးဢမ်ႇပဵၼ်ၼၼ်ၼႆၼႆႉ မၼ်းတိုၵ်ႉတေလႆႈႁပ်ႉၵၢမ်ႇယူႇတိၵ်းတိၵ်းဢေႃႈ။ ၵမ်ႇမုတ မတတိ လေႃးၵေႃး ၼႆႉၼႃႇ ဢၼ်ႁဝ်းၵိူတ်ႇမႃးမိူဝ်ႈလဵဝ်ၵေႃႈ ပိူဝ်ႈၵၢမ်ႇတၢင်းလင်ႁဝ်းႁဵတ်းဝႆႉၼင်ႇၵဝ်ႇ။ ႁၢင်ႈလီႁၢင်ႈၸႃႉ မၢၵ်ႈမီးၽၢၼ်ၼႆႉၵေႃႈ ၵွပ်ႈပိူဝ်ႈဢၵျွင်းဝၼ်းလင်ႁဝ်းႁဵတ်းဝႆႉ။ တေႃႈၼႆႉၵႂႃႇတၢင်းၼႃႈၼၼ်ႉၼႆႉ ပေႃးႁဝ်းဢမ်ႇပႆႇတတ်းၵၢမ်ႇလႆႈၼႆၵေႃႈ ႁဝ်းၵေႃႈတေလႆႈတၢႆပဵၼ်သင်တၢင်းၼႃႈၵေႃႈ ႁဝ်းဢမ်ႇပႆႇႁူႉ။ ၵွပ်ႈပိူဝ်ႈၼၼ် ႁဝ်းမႃးႁဵတ်းၵၢၼ်တြႃးဝိပသ်သၼႃႇၼႆႉ မၼ်းတေတတ်းၵၢမ်ႇ။ ၵၢမ်ႇၶၢဝ်ၵေႃႈတေတတ်း ၵၢမ်ႇလမ်ၵေႃႈတေတတ်း ၵၢမ်ႇဢမ်ႇၶၢဝ်ဢမ်ႇလမ်ၵေႃႈတေတတ်း။ ၸွင်ႇဝႃႈ ၵၢမ်ႇတင်းမူတ်းတင်းသဵင်ႈၼႆႉ မၼ်းတေတတ်းပႅတ်ႈမူတ်းမူတ်းသဵင်ႈသဵင်ႈ။ ဢၼ်ၼႆႉ မၼ်းၸင်ႇတေသိူဝ်းသႃႇ မၼ်းၸင်ႇတေဝႆႉဝၢင်းၸႂ်လႆႈဢႃႈ။ ပေႃးဢမ်ႇပဵၼ်ၸိူင်ႉၼၼ်ၼႆ ႁဝ်းတေပိုင်ႈဢိင်တႃႇၼဢၼ်လဵဝ်ၵေႃႈဢမ်ႇလႆႈ၊ ပိုင်ႈဢိင်သိၼ်သီႇလဢၼ်လဵဝ်ၵေႃႈဢမ်ႇပႆႇလႆႈ၊ ပိုင်ႈဢိင်သမထၽႃႇဝၼႃႇၼႆၵေႃႈ ဢမ်ႇဢွၼ်ႁဝ်းပူၼ်ႉလွင်ႈတၢင်းတုၵ်ႉၶလႆႈ။ ပေႃးပိုင်ႈဢိင်တႃႇၼၼႆ တႃႇၼမၼ်းမီးသွင်ပိူင်ဝႃႈ၊ တႃႇၼဢတ်ႉတလႄႈ ဢၼတ်ႉတဝႃႈ။ ဢၼ်ႁဝ်းႁူမ်ၸူမ်း ႁဝ်းလႆႈလူႇလႆႈတၢၼ်း ၵွပ်ႈပိူဝ်ႈႁဝ်းႁၼ်ၽွၼ်းလီ ဢၼ်တီႈႁဝ်းလႆႈမႃးႁဵတ်းထမ်ႇမယုင်ႇၼႆႉၵေႃႈ မိူၼ်ၵၼ်ၼင်ႇၵဝ်ႇ။ မိူၼ်ၼင်ႇတၵႃႇႁဝ်းၶဝ် ၵူႈၵေႃႉၵူႈၵူၼ်း လႆႈမႃးလူႇဢေႃႈ ဢၼ်ႁဝ်းလႆႈမႃးမိူဝ်ႈပီၵၢႆပူၼ်ႉမႃးၼႆႉ တိုမ်းႁဝ်းၵေႃႈ ဢမ်ႇပႆႇလႆႈသႂ်ႇတိူဝ်ႈ၊ သီၵေႃႈ ႁဝ်းဢမ်ႇပႆႇလႆႈတႃးတိူဝ်ႈ၊ ၽြႃးႁဝ်းၵေႃႈ ယင်းဢမ်ႇပႆႇလႆႈႁဵတ်းၶႅမ်ႉၶႅမ်ႉတိူဝ်ႈၼႆ။ ထိုင်မႃးဝႃႈ ပီၼႆႉၼႆၵေႃႈ ႁဝ်းလႆႈလူႇ၊ ႁဝ်းလႆႈႁဵတ်းတိုမ်း ႁဝ်းလႆႈသႂ်ႇၾႆး၊ ႁဝ်းလႆႈသိူဝ်ႇပိုၼ်ႉ၊ ၽြႃးႁဝ်းၵေႃႈ သပၢႆႇ၊ ယဝ်ႉၵေႃႈ ၾႆးႁဝ်းၵေႃႈ လႆႈဝႃႈ မၼ်းၶႅမ်ႉမႃးဢိတ်းၼိုင်ႈၵႃႈႁဝ်းဝႃႈၼေႃႈ။ ၵွပ်ႈပိူဝ်ႈၼၼ် ဢၼ်လွင်ႈယူႇလွင်ႈသဝ်းႁဝ်း လွင်ႈၵျၢင်ႉတိုဝ်းၵမ်ႁဝ်းၵေႃႈ မၼ်းၵေႃႈၵတ်းယဵၼ်မႃး။ ဢၼ်ႁဝ်းႁၼ်ထိုင်ဝႃႈ ယေႃးၵီႇၶဝ်မႃးၼင်ႈၼႆၵေႃႈ မၼ်းမီးတီႈယူႇတီႈၼင်ႈ ၶႅမ်ႉလႅပ်ႈဢိတ်းၼိုင်ႈ၊ ပဵၼ်တီႈပဵၼ်တၢင်းဢိတ်းၼိုင်ႈၼႆၵေႃႈ ဢၼ်ႁဝ်းလႆႈလူႇလႆႈတၢၼ်းၼႆၵေႃႈ ႁဝ်းႁူမ်ၸူမ်းၸွမ်းၼႆႉ ဢၼ်ၼႆႉပိူၼ်ႈႁွင်ႉဝႃႈ တႃႇၼဢၼတ်ႉတဝႃႈ။ ႁဝ်းလူႇၵေႃႈ ပိူဝ်ႈႁဝ်းႁၼ်ၽွၼ်းလီဝႃႈ။ တႃႇၼဢတ်ႉတ သမ်ႉပဵၼ်ႁိုဝ်လႃႇ။ ပေႃးလူႇၼႆႉ ဢၼ်ၼႆႉၵဝ်လူႇဝႆႉလူး ဢၼ်ၼႆႉၵဝ်ႁဵတ်းဝႆႉလူးၼႆၼႃႇ မၼ်းလူႇၵဝ်ၼႃႇ မၼ်းလူႇပိူၼ်ႈၼၼ်ႉၼႃႇ မၼ်းလူႇဝတ်ႉၼၼ်ႉၼႃႇ ပဵၼ်ၵဝ်လူႇဝႆႉလူးၼႆၼႃႇ။ ၸွင်ႇဝႃႈ ၼႂ်းဝတ်ႉဢၼတ်ႉတဝိပသ်သၼႃႇၵမ်ႇမထၢၼ်းႁဝ်းတီႈၼႆႈၼႆႉ ၶိုဝ်းဢဝ်ၸႂ်ၸိုၼ်ႈပွတ်ႇၶၢဝ်သႂ် ဢၼ်ႁဝ်းလႆႈလူႇလႆႈတၢၼ်းၼၼ်ႉ မၼ်းမိူၼ်ပိူၼ်ႈ မၼ်းမိူၼ်ပိူၼ်ႈၸိူင်ႉႁိုဝ်ၼႆ ၵွပ်ႈပိူဝ်ႈႁဝ်းၵေႃႈ ဢမ်ႇသႂ်ႇၸိုဝ်ႈသႂ်ႇသဵင် ႁဝ်းဢမ်ႇသႂ်ႇ ႁဝ်းၵေႃႈဢဝ်လူင်းၼႆၵေႃႈ ႁဝ်းမီးၸေႇတၼႃႇ တႃႇတေလူႇၵေႃႈ ပိူဝ်ႈလူႇၼႂ်းဢၼတ်ႉတၼႆလႄႈ ၶိုဝ်းႁဝ်းမီးၸေႇတၼႃႇ ဢၼ်ၸိုၼ်ႈပွတ်ႇၶၢဝ်သႂ်တႄႉတႄႉ မၼ်းၸင်ႇတေပဵၼ်ဢၼတ်ႉတ။ ဢၼ်ႁဝ်းလူႇၸိုဝ်ႈလူႇသဵင် မၢင်ပွၵ်ႈ ႁဝ်းဢဝ်ၸိုဝ်ႈႁဝ်းသႂ်ႇၼႂ်းသဝ်ဝိႁၢၼ်ၼႆႉ သႂ်ႇၼႂ်းၶိူဝ်းဝိႁၢၼ်ၼႆႉ သႂ်ႇၼႂ်းႁူဝ်ၽြႃးၼႆႉ ၸိူင်ႉၼႆ ပေႃးႁဝ်းမႃးဝႆႈမႃးသႃၼႆႉ ပိူၼ်ႈသမ်ႉဝႆႈၸိုဝ်ႈႁဝ်းၼႆႉ မၼ်းဢမ်ႇလီဝႃႈ။ မၼ်းၸင်ႇလႆႈႁဝ်းပဵၼ်ဢၵုသူဝ်ႇဝႃႈ။ ၵွပ်ႈပိူဝ်ႈၼၼ်ၼႆႉ ပေႃးႁဝ်းလူႇ မေႃလူႇၼႆႉၵေႃႈ ပဵၼ်ၵုသူဝ်ႇဝႃႈ။ လူႇပေႃးဢမ်ႇမေႃလူႇ သမ်ႉပဵၼ်ဢၵုသူဝ်ႇၼင်ႇၵဝ်ႇဝႃႈ။ မၢင်ၵေႃႉမၼ်းလူႇသဝ်ဝိႁၢၼ်ယႂ်ႇယႂ်ႇ သမ်ႉသႂ်ႇၸိုဝ်ႈမၼ်းဝႆႉလူး၊ လူႇၶိူဝ်းယႂ်ႇယႂ်ႇ သမ်ႉသႂ်ႇၸိုဝ်ႈမၼ်းဝႆႉယႂ်ႇယႂ်ႇၼႃႇ။ ပေႃးထိုင်ၶိင်ႇမိူဝ်ႈၼွၼ်းဝတ်ႉၼွၼ်းၵျွင်းမႃးၼႆႉ သမ်ႉမၼ်းၵႂႃႇၼွၼ်းတီႈမၼ်းလူႇၵၼ်ၼႃႇ၊ ပေႃးပိူၼ်ႈမႃးၼွၼ်း သမ်ႉဢမ်ႇၸႂ်ႈၵႂႃႇၼႆ။ ပဵၼ်တီႈၼွၼ်းၵဝ်ၼႆႉ ဢမ်ႇႁၼ်ၼႃႈၸိုဝ်ႈၵဝ်တႅမ်ႈဝႆႉတီႈၼၼ်ႈၼႆႉ ပိူၼ်ႈၵေႃႈဢမ်ႇႁတ်းၼွၼ်းဝႃႈ။ ၵမ်းၼႆႉ ထိုင်မိူဝ်ႈမၼ်းတေတၢႆမႃးၼႆႉ ပိူၼ်ႈသမ်ႉမႃးပၼ်သၽေႃးတြႃးၼၼ်ႉၼႃႇ။ မိူဝ်ႈၵေႃႈလႆႈလူႇဝႆႉၼမ်လူး ၶုၵ်းၸႂ်လႆႈတင်ႈလူႇၵုသူဝ်ႇမႂ်းၽွင်ႈလႄႈၼႆ။ မိူဝ်ႈမၼ်းလူႇၼႆႉ မၼ်းလူႇမၼ်းၵႄႈၼႃႇ မၼ်းလူႇပိူၼ်ႈလူး။ ၵမ်းၼႆႉ ပေႃးမၼ်းၸႂ်တိတ်းတၢင်းလူႇမၼ်းၼၼ်ႉ ပဵၼ်ၵဝ်လူႇဝႆႉ ပေႃးၵဝ်တၢႆၵႂႃႇၼႆ ပိူၼ်ႈတေတူၺ်း ဢမ်ႇတူၺ်းၵေႃႈဢမ်ႇႁူႉ ပိူၼ်ႈတေမႃးယူႇၵေႃႈဢမ်ႇႁူႉ။ သမ်ႉၸႂ်တိတ်းၶူဝ်းလူႇဢႃႈ ၵမ်းၼႆႉ ပေႃးတၢႆမႃး ၵႂႃႇမႃးပဵၼ်ပဵၵ်ႉတႃႇဝႃႈ။ ၵမ်းၼႆႉ ပေႃးပိူၼ်ႈၵႂႃႇၼွၼ်းဝတ်ႉၼွၼ်းၵျွင်း ၵႂႃႇတဵၵ်းပိူၼ်ႈဝႃႈ ၼႆမီးၼမ်ၼမ်ဢႃႈ။ ႁဝ်းဢမ်ႇၶႂ်ႈႁႂ်ႈမၼ်းပဵၼ်ၸိူင်ႉၼၼ်ၼၼ်ႉၵႃႈ ႁႂ်ႈႁဝ်းၸိုၼ်ႈပွတ်ႇၶၢဝ်သႂ် ၶိုဝ်းလႆႈလူႇၸႅတ်ႈၸႅတ်ႈၸၢင်ႇၸၢင်ႇ ၶွင်လူႇၶွင်တၢၼ်းၼၼ်ႉဝႃႈတႄႉ ၵူၼ်းဢမ်ႇႁၼ်ၵေႃႈ ၽီႁၼ်ၼႃႇ။ ၶိုဝ်းႁဝ်းမီးၸေႇတၼႃႇ ၸိုၼ်ႈပွတ်ႇၶၢဝ်သႂ် ၵွပ်ႈပိူဝ်ႈၼၼ် ၶိုဝ်းႁဝ်းၸိုၼ်ႈပွတ်ႇၶၢဝ်သႂ်ၼႆလႄႈ ၼင်ႇႁိုဝ်လႄႈ မၼ်းတေဢမ်ႇၽိတ်းဢမ်ႇပိူင်ႈၼၼ်ႉၼႆၵေႃႈ ၸင်ႇတေၶတ်းၸႂ်လႆႈႁဵတ်းၵႂႃႇၼၼ်ႉၼႃႇ။ ၸွင်ႇဝႃႈ ပေႃးႁဝ်းလူႇ ႁဝ်းဢမ်ႇတိတ်းလူႇ ၵွပ်ႈပိူဝ်ႈႁဝ်းႁူႉၽွၼ်းလီ ဢၼ်ႁဝ်းလူႇယဝ်ႉၼႆၵေႃႈ မၼ်းၵေႃႈပေႃးပဵၼ်ၵုသူဝ်ႇဝႃႈ ၵၢၼ်တၢင်းလူႇၼႆႉ။ မၼ်းဢမ်ႇၸႂ်ႈဝႃႈ လူဝ်ႇႁဵတ်းတႂ်ႈႁဵတ်းၼိူဝ်လႄႈဝႃႈ ပေႃးထိုင်တီႈမိူဝ်ႈဢမ်ႇယၢတ်ႇၼမ်ႉယၢတ်ႇသင်လႄႈ မၼ်းပႆႇယဝ်ႉတိူဝ်ႉ မၼ်းဢမ်ႇၸႂ်ႈၼင်ႇၵဝ်ႇ။ ဢၼ်ႁဝ်းမီးၸေႇတၼႃႇ ၶႂ်ႈလူႇ မၼ်းပေႃးပဵၼ်ၵုသူဝ်ႇဝႃႈ၊ ဢၼ်ႁဝ်းလႆႈယုၵ်ႉလူႇၵေႃႈ မၼ်းပေႃးပဵၼ်ၵုသူဝ်ႇဝႃႈ။ ႁွင်ႉဝႃႈ တႃႇၼၼႆႉ ပဵၼ်ၼၼ်ၼႃႇ။ ပေႃးႁဝ်းဢမ်ႇမေႃလူႇၼႆၵေႃႈ မၼ်းၸၢင်ႈပဵၼ်ဢပျတ်ႈလႆႈ၊ ပေႃးမေႃလူႇၼႆၵေႃႈ ပဵၼ်ဢၵျူဝ်းၼင်ႇၵဝ်ႇ။ ၵေႃႈၼႂ်းလွင်ႈသိၼ်သီႇလၵေႃႈ မိူၼ်ၼၼ်ၼင်ႇၵဝ်ႇ။ ႁဝ်းမီးသိၼ်ယူႇလူး၊ ႁဝ်းၵႂႃႇၼွၼ်းဝတ်ႉၼွၼ်းဝႃး ၸွမ်းပိူၼ်ႈယူႇလူး။ ႁဝ်းတၢႆတႄႉၵေႃႈ ႁဝ်းၵေႃႈတေဢမ်ႇတူၵ်းၼႃးလၢႆးၵႃႈ၊ ႁဝ်းတေပဵၼ်ၵူၼ်းလီၽီမျၢတ်ႈယူႇၵႃႈၼႆ။ ၵမ်ႈၼမ်ၼႆႉ ႁဝ်းၵႂႃႇယွၼ်းၼွၼ်းသိၼ်ၼွၼ်းၵျွင်း ဢၼ်ဝႃႈၼၼ်ႉ မၢင်ပွၵ်ႈၼႆႉ ႁဝ်းဢမ်ႇႁဵတ်းၵေႃႈ သူပ်းႁဝ်းလၢတ်ႈၼၼ်ႉၼႃႇ။ မၢင်ပွၵ်ႈ လုၵ်ႈလၢၼ်ႁဝ်း ပိူၼ်ႈမႃးသူင်ႇၽၵ်းသူင်ႇသင် မိူၼ်ၸႂ်ႁဝ်း ၸင်ႇၵႂႃႇပွင်ႉၵႂႃႇထႃႈၵႂႃႇလႃႇၼင်ႇၵဝ်ႇ။ မိူဝ်ႈၵုမ်ႇၵႂႃႇသူင်ႇဢၼ်ၼႆႉမႃးပၼ်ၵဝ်တိၵ်းတိၵ်း ပွၵ်ႈတေမႃးၼႆႉ ႁဵတ်းၼိူဝ်ႉၵႆႇမႃးၽွင်ႈလႄႈ ႁဵတ်းၼိူဝ်ႉမူမႃးၽွင်ႈလႄႈ တွႆႇၶႆႇပၼ်ၶဝ်လႄႈၼႆ ပွင်ႇဝႃႈ ႁဝ်းဢမ်ႇႁဵတ်း ႁဝ်းသမ်ႉႁႂ်ႈပိူၼ်ႈႁဵတ်း ဢၼ်ဝႃႈၼၼ်ႉ ၽိတ်းၼင်ႇၵဝ်ႇဝႃႈၼၼ်။ သူပ်းလၢတ်ႈဝႃႈ သူပ်းလၢတ်ႈၼႃႇ သူပ်းလၢတ်ႈ ပိူၼ်ႈသမ်ႉၵႂႃႇဢဝ်မႃး သမ်ႉလႆႈၵိၼ်ဝႃႈ ဢၼ်ၼႆႉၽိတ်းၵမ်းလဵဝ်ဝႃႈ။ ၶွင်မီးသိၼ်ၼၼ်ႉၵေႃႈ ပေႃးဢမ်ႇမေႃမီးၼႆၵေႃႈ မၼ်းၵေႃႈၸၢင်ႈပဵၼ်ဢပျတ်ႈၼင်ႇၵဝ်ႇဢႃႈ။ ပေႃးသိၼ်မီးဢၼ်ဝႃႈ ဢေႃႈ ႁဝ်းမႃးယူႇဝၼ်းၼိုင်ႈၵေႃႈ ႁဝ်းၵေႃႈဢမ်ႇလႆႈႁဵတ်းလွင်ႈတၢင်းဢၵုသူဝ်ႇ၊ ႁဝ်းဢမ်ႇလႆႈၵႂႃႇပႅတ်ႉၵႂႃႇလႅၼ်ၽႂ်၊ မၼ်းၵေႃႈသၵ်ႉသႃႇဝႆႉၵႃႈၶၼ်လွင်ႈသိၼ်၊ ဢၼ်ၼႆႉၵေႃႈ ၸင်ႇလီၶႅၼ်းၼိတ်ႉၼိုင်ႈဝႃႈ။ ၵေႃႈၼႆ ပိုင်ႈဢိင်လိူဝ်သေ သမထၽႃႇဝၼႃႇ၊ ၼႂ်းသမထမၼ်းမီးယူႇ 40 ၼႃႇ။ ၼႂ်းဢႃႇၼႃႇပႃႇၼသတိလႄႈ ဢၼုသတိ 10၊ ဢသုၽ 10၊ ၵသႅင်း 10၊ ဢရူပ်ႉ 4 ဢရူပ်ႉပတိၵုၼ်း 1 ၸိူဝ်းၼၼ်ႉ မၼ်းမီးယူႇ 40 ၼႃႇ။ ဢၼ်ၼၼ်ႉၵေႃႈ မၼ်းပဵၼ်သမထၵေႃႈ ဢမ်ႇပိုင်ႈၵိူဝ်းလီလႆႈၼင်ႇၵဝ်ႇဝႃႈ။ မိူၼ်ၼင်ႇ ဢရိယသေႉၶဝ် ဢုတၵယသေႉၶဝ် တိဝရယသေႉၶဝ်ၵေႃႈ ၶဝ်လႆႈသၢၼ်ႇသမႃႇပၢတ်ႈ ဝိၼ်ၼႂ်းဢႃႇၵၢတ်ႇၵၢင်ႁၢဝ် လႆႈႁူႉထိုင်ၸၢတ်ႈတၢင်းလင် ပဵၼ်မႃးၵေႃႈ လၢႆႁဵင်လၢႆႁဵင်ၸၢတ်ႈ တၢင်းၼႃႈၼႆႉ သမ်ႉတေပဵၼ်ထႅင်ႈလၢႆႁဵင်ၸၢတ်ႈၵေႃႈႁူႉဝႃႈ။ ၵူၺ်းၵႃႈၵေႃႈ ယင်းဢမ်ႇပူၼ်ႉလွင်ႈတၢင်းတုၵ်ႉၶလႆႈဝႃႈ။ ထိုင်မိူဝ်ႈပုတ်ႉထၵမ်ႇၽြႃးပဵၼ်ၸဝ်ႈႁဝ်း လႆႈပဵၼ်သပ်ႉပၺ်ႇၺုတၺၢၼ်ႇမႃးၼႆႉ တေၵႂႃႇၶျွတ်ႈၽၢႆႇဢွၼ်တၢင်းဢေႃႈ၊ ၶုၵ်းၸႂ်လႆႈဢရိယသေႉ ၶုၵ်းၸႂ်လႆႈ ဢုတၵယသေႉၶဝ်ၼႆႉ ပေႃးၶုၵ်းၸႂ်လႆႈယဝ်ႉၼႆႉ ၵႃႈႁႃတၢႆၵႂႃႇ 7 ဝၼ်းၵူၺ်းဝႃႈ။ ၵေႃႈၼႆ ၶုၵ်းၸႂ်လႆႈ ဢုတၵယသေႉ ၵႃႈႁႃတၢႆၵႂႃႇ မိူဝ်ႈဝႃးၼႆႉၵူၺ်းဝႃႈ။ ပေႃးတေၵႂႃႇၶျွတ်ႈၼႆႉ သမ်ႉၵႂႃႇယူႇတီႈမိူင်းသၢင် တီႈဢၼ်ဢမ်ႇႁူႉသင်ဢဝ်ဝႃႈ။ ၼႂ်းၶၼ်ႇထႃႇႁႃႈပိူင်ၼႆႉ မီးဢၼ်လဵဝ်ၵူၺ်းဝႃႈ။ ၽြႃးပဵၼ်ၸဝ်ႈၵေႃႈ ဢမ်ႇၸၢင်ႈၵႂႃႇၶျွတ်ႈဝႃႈ။ ၽြႃးပဵၼ်ၸဝ်ႈဝႃႈ သုမ်းလွၵ်ႇသုမ်းလၢႆဝႃႈ။ တွၼ်ႈၼင်ႇတေႇဝတၢတ်ႈၼႆႉၵေႃႈ မၼ်းၵေႃႈလႆႈသမထၽႃႇဝၼႃႇၼၼ်ႉ။ တေႇဝတၢတ်ႈၼၼ်ႉ ဝိၼ်လႆႈ လမ်လိၼ်လႆႈ ၽၢၼ်ႇသၢင်ႇသင်ၵေႃႈလႆႈဢႃႈ တေႇဝတၢတ်ႈၼၼ်ႉ။ ၵေႃႈၼႆ ထိုင်မိူဝ်ႈၵႂႃႇၽိတ်းတိူဝ်ႉၽြႃးပဵၼ်ၸဝ်ႈၵေႃႈ သမ်ႉတူၵ်းၼႃးလၢႆးဢေႃႈၼၼ်ႉ။ တူၵ်းလိပ်းလိပ်းၵမ်းလဵဝ် ဢမ်ႇၸႂ်ႈဝႃႈတၢႆဢဝ်ၵႂႃႇတူၵ်း ဢဝ်လိၼ်ၼႆႉဢိုၼ်လူင်းၵႂႃႇလိပ်းလိပ်းၵမ်းလဵဝ်။ ဢၼ်ၼႆႉ ပိုင်ႈဢိင်သမထၵေႃႈ မၼ်းပဵၼ်တီႈၵတ်းယဵၼ်လႆႈဝႃႈ။ ၵွပ်ႈပိူဝ်ႈၼၼ် ၼၼ်ႉႁႃးလႆႈမႃးၵျၢင်ႉတိုဝ်းၵမ်တြႃးဝိပသ်သၼႃႇ ႁၼ်တုၵ်ႉၶ သဵတ်ႈၸႃႇ ႁူႉၸၵ်းႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ ယဝ်ႉၵေႃႈဢဝ် ဢၼတ်ႉတ တတ်းပႅတ်ႈဢတ်ႉတ၊ ႁဵတ်ႇႁၢၵ်ႈငဝ်ႈဢၵျွင်းသုၶၼႆႉ ပဵၼ်ဢၼတ်ႉတ၊ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶၼႆႉ ပဵၼ်ဢတ်ႉတ။ ဢတ်ႉတသမ်ႉဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် လုၵ်ႈၵဝ် ႁိူၼ်းၵဝ် ႁေႃၵဝ် ၸိူဝ်းၼႆႉၼႆႉ ဢဝ်ဢွၵ်ႇသဵင်ႈသဵင်ႈဝႃႈ။ ဢၼ်ၼၼ်ႉၼႃႇ မၼ်းပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶဝႃႈ။ ႁဵတ်ႇႁၢၵ်ႈငဝ်ႈဢၵျွင်းသုၶသမ်ႉဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ပဵၼ်ဢၼတ်ႉတ။ ႁဵတ်းၸိူင်ႉၼႆတိၵ်းတိၵ်း ၵူၺ်းဢမ်ႇမီးယၢင်ႇၼမ် တြႃးဝိပသ်သၼႃႇၼႆႉ။ ပေႃးႁဵတ်းၸိူင်ႉၼႆတိၵ်းတိၵ်း ပေႃးၵဝ်ဢမ်ႇမီးယဝ်ႉ ပေႃးႁဝ်းၼင်ႈတြႃးယဝ်ႉၼႆၵေႃႈ 2 ၸူဝ်ႈမူင်းၵေႃႈ တဵတ်ႈတဵတ်ႈယဵၼ်ယဵၼ်ဝႆႉ။ ဢၼ်လႂ်မၼ်းၽုတ်းပွၵ်ႇၵိူတ်ႇၶိုၼ်ႈပဵၼ်မႃးၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၶႃၸဵပ်း ၶႃဢမ်ႇမီး ဢၼတ်ႉတ။ ဢႅဝ်ၸဵပ်း ဢႅဝ်ဢမ်ႇမီး ဢၼတ်ႉတ။ ၸႂ်တီႈၶၢတ်ႇဢႃႈ ၸႂ်ၵေႃႈဢမ်ႇမီး ဢၼတ်ႉတ။ ၸဵပ်းၼႃႇ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ်ၼင်ႇၵဝ်ႇ ဢၼတ်ႉတ။ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ဢၼတ်ႉတ။ ပေႃးႁဵတ်းၸိူင်ႉၼႆတိၵ်းတိၵ်းယဝ်ႉၼႆ ၵဝ်ၵေႃႈတူၵ်းၵႂႃႇ။ ပေႃးဢမ်ႇမီးၵဝ်ၵေႃႈ ဢမ်ႇမီးၸဵပ်းဢႃႈ၊ ပေႃးဢမ်ႇမီးၸဵပ်းၵေႃႈ ဢမ်ႇမီးၵဝ်ဢႃႈ။ ပေႃးဢမ်ႇၶႂ်ႈၸဵပ်းၼႆၵေႃႈ တေလႆႈၸဵပ်းတိၵ်းတိၵ်းဝႃႈ၊ ပေႃးဢမ်ႇၶႂ်ႈတုၵ်ႉၶ တေလႆႈတုၵ်ႉၶတိၵ်းတိၵ်းဝႃႈ။ ပေႃးၶႂ်ႈပူၼ်ႉၸဵပ်းပူၼ်ႉတုၵ်ႉၶၼႆ ယႃႇပေၵူဝ်ၸဵပ်း ယႃႇပေၵူဝ်တုၵ်ႉၶ။ ပေႃးၵူဝ်ၸဵပ်းၵူဝ်တုၵ်ႉၶၼႆ ဢမ်ႇပူၼ်ႉၸဵပ်း ဢမ်ႇပူၼ်ႉတုၵ်ႉၶလႆႈဝႃႈ။ ၼင်ႇႁိုဝ်လႄႈ တေဢမ်ႇၸဵပ်းဢမ်ႇတုၵ်ႉၶၼႆၵေႃႈ တေလႆႈဢဝ်ၵဝ်ဢွၵ်ႇဝႃႈ။ ပေႃးဢမ်ႇမီးၵဝ်ၵေႃႈ ဢမ်ႇမီးၸဵပ်း၊ ပေႃးဢမ်ႇမီးၸဵပ်းၵေႃႈ ဢမ်ႇမီးၵဝ်ဝႃႈ။ ၵွပ်ႈပိူဝ်ႈၼၼ် ၼႂ်းဝၼ်းမိူဝ်ႈၼႆႉၼႆၵေႃႈ ပဵၼ်ဝၼ်းတီႈပၢင်တြႃးႁဝ်း ပွၵ်ႈၵမ်းထူၼ်ႈ 10 ယဝ်ႉၼႆလႄႈ ယေႃးၵီႇၶဝ် လႆႈလုၵ်ႉတီႈၵႆ ပႆတီႈယၢဝ်းမႃး ၼႂ်းဝဵင်းတႃႈၶီႈလဵၵ်းႁဝ်းၵေႃႈမီး တင်းမႄႈသၢႆလႄႈသင် တင်းၸဵင်းတုင်လႄႈသင် တင်းမိူင်းၽူင်း လၢႆတီႈလၢႆတၢင်း တင်းမိူင်းယွၼ်း တီႈလႆႈမႃးႁွတ်ႈၸွတ်ႇထိုင် တီႈဝတ်ႉၼတ်ႉတဝိပသ်သၼႃႇၵမ်ႇမထၢၼ်းတီႈၼႆႈၼႆၵေႃႈ ႁႂ်ႈမီးၸႂ်ႁတ်းႁတ်းႁၢၼ်ႁၢၼ် ယႃႇပေၵူဝ် ယႃႇပေၶၢၼ်ႉ ယႃႇပေၶၢၼ်ႉ ယႃႇပေလိုမ်း ပဵၼ်ႁိုဝ်ၵေႃႈယဝ်ႉ ၼႂ်းၶၢဝ်းတၢင်း 11 ဝၼ်းၼႆႉ ႁႂ်ႈႁဝ်းမီးလွင်ႈတၢင်းႁတ်းႁတ်းႁၢၼ်ႁၢၼ်ၼႃႇ ဢၼ်ၵၢင်ၸႂ် ၶႂ်ႈလႆႈၶႂ်ႈပဵၼ်ၶႂ်ႈမီးၼၼ်ႉ ႁႂ်ႈပေႃးတဵမ်တဵမ်ထူၼ်ႈထူၼ်ႈ မိူၼ်ၼင်ႇလိူၼ်ၶိုၼ်ႈမႂ်ႇ 15 ၶမ်ႈၼၼ်ႉ ဢမ်ႇႁၢင်ႉ ဢမ်ႇႁၢတ်ႈ ဢမ်ႇၵၢတ်ႈ ဢမ်ႇၵႃး ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ ၵွၼ်ႇတေၼင်ႈပတိပတ်ႉတူႈၵမ်းၵမ်းၼႆ ဢွၼ်ၵၼ်ဝႆႈသႃ ရတၼႃႇၵႅဝ်ႈမျၢတ်ႈသၢမ်ပိူင်ၵွၼ်ႇ။ ဝႃႈၸွမ်းၵၼ်ၵူႈၵေႃႉ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမၼႃႇတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်ႉသ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် ပီႈငႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်ႉသ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် ပီႈငႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်ႉသ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် ပီႈငႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈၽွမ်ႉၵၼ် ၵၼ်ႇတေႃးဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇ ၼႆဝႃႈၸွမ်း လူပ်ႉလူင်း။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ မိုဝ်းသွင်ၶွၼ်တၢင်ႇတၵ်း ၵေႃႈယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇတူဝ်ၺၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ၸၢင်ႈတိုဝ်းၵမ်ၼမ်ၼမ်ၼႆ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ၶိုဝ်းႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇဝႅပ်ႈတၢႆၼႆ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၵူၺ်းၼႆ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇဢေႈၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းၸိသင်လႆႈၼႆ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ဢႃႈ။ ယႃႇပေဝႃႈတၢင်ႇၸိူဝ်ႉတၢင်ႇလွင်ႈတိူဝ်ႉ တေႃႈၼင်ႇလူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉ ႁဝ်းယင်းဢမ်ႇဢုပ်ႉပိူင်ႇၽွင်းငမ်းၸိသင်လႆႈ။ ဢမ်ႇၸႂ်ႈဝႃႈတူၺ်းလွၵ်ႇလွၵ်ႇလၢႆလၢႆၵူၺ်း။ တူၺ်းယဝ်ႉၵေႃႈ ႁဝ်းဝူၼ်ႉထတ်းတူၺ်းလီလီ၊ ၶဝ်ႈယဝ်ႉ ယႃႇပေမၼ်းဢွၵ်ႇတူၺ်းလူး တေလႆႈဢမ်ႇလႆႈ၊ ဢွၵ်ႇယဝ်ႉ ယႃႇပေမၼ်းၶဝ်ႈတူၺ်းလူး တေလႆႈဢမ်ႇလႆႈ၊ ပွင်းယဝ်ႉၼႆ ယႃႇပေမၼ်းဝႅပ်ႈတူၺ်းလူး တေလႆႈဢမ်ႇလႆႈ။ ပေႃးၶဝ်ႈယဝ်ႉၼႆ မၼ်းဢွၵ်ႇၵေႃႈတၢႆၵူၺ်း၊ ဢွၵ်ႇယဝ်ႉ မၼ်းၶဝ်ႈၶိုၼ်းၵေႃႈတၢႆဢႃႈ။ ပွင်းယဝ်ႉၼႆ မၼ်းဝႅပ်ႈၵေႃႈတၢႆဢႃႈ၊ ဝႅပ်ႈယဝ်ႉၼႆ မၼ်းပွင်းၶိုၼ်းၼႆၵေႃႈတၢႆဢႃႈ။ ပေႃးတၢႆယဝ်ႉၵေႃႈ ၵိူတ်ႇတိၵ်းတိၵ်းဢႃႈ။ တၢင်းလင်ၼၼ်ႉၵေႃႈ ၵိူတ်ႇယဝ်ႉတၢႆတိၵ်းတိၵ်းၵူၺ်း၊ တၢင်းၼႃႈၼၼ်ႉၵေႃႈ သမ်ႉတေလႆႈတၢႆယဝ်ႉၵိူတ်ႇထႅင်ႈၵူၺ်း။ ပေႃးဝႃႈယင်းတိုၵ်ႉမီးလွင်ႈတၢင်းၵိူတ်ႇ ၵိူတ်ႇတၢႆတၢႆယူႇတိၵ်းတိၵ်းၵေႃႈ တုၵ်ႉၶတိၵ်းတိၵ်းၵၼ်ၼႃႇ။ ပေႃးၶႂ်ႈပူၼ်ႉတၢင်းတုၵ်ႉၶၼႆၵေႃႈ ႁဝ်းလူဝ်ႇၶတ်းၸႂ်ႁႃလွင်ႈတၢင်းတီႈဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆ။ ဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်ဢၼတ်ႉတ။ ပေႃးႁဝ်းပွင်ႇၸႅင်ႈလႅင်းၸႂ်ဢၼတ်ႉတၵေႃႈ ႁဝ်းတေဢမ်ႇၵိူတ်ႇထဝ်ႈပဵၼ်တၢႆဢႃႈ။ ၵွပ်ႈပိူဝ်ႈသင်ၼႃႇ ၶႂ်ႈႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်းႁေဢၼ်။ ပေႃးမၼ်းပဵၼ်ၶွင်ႁဝ်းတႄႉၼႆ ႁဵတ်းသင်မၼ်းထဝ်ႈ ႁဵတ်းသင်မၼ်းပဵၼ် ႁဵတ်းသင်သမ်ႉဢမ်ႇမိူၼ်ၵၼ်၊ မၢင်ၵေႃႉသမ်ႉပီး မၢင်ၵေႃႉသမ်ႉယွမ် မၢင်ၵေႃႉသမ်ႉဢႅၵ်ႇ မၢင်ၵေႃႉသမ်ႉသုင် မၢင်ၵေႃႉသမ်ႉၶၢဝ် မၢင်ၵေႃႉသမ်ႉလမ် ႁဵတ်းသင်သမ်ႉဢမ်ႇႁၢင်ႈလီမိူၼ်ၵၼ်သဵင်ႈသဵင်ႈ။ ႁဵတ်းသင်ဢမ်ႇၼုမ်ႇဝႆႉသေႇသေႇ။ ၵွပ်ႈပိူဝ်ႈဝႃႈ မၼ်းဢမ်ႇၸႂ်ႈတူဝ်ၶွင်ႁဝ်းၼႆလႄႈ မၼ်းၸင်ႇလႆႈဝႃႈ ပဵၼ်ဢၼတ်ႉတ မၼ်းဢမ်ႇၸႂ်ႈတူဝ်ႁဝ်း။ သွင်မႃးၼႆႉ ယူႇယူႇ ၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇယၢပ်ႇ ၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင်ပွင်တၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ ၼႆႉၵေႃႈ ၶိုဝ်းႁူႉႁၼ်တၼ်းၸွမ်းၸႂ် တီႈမၼ်းပဵၼ်ယူႇ။ မၼ်းၽူင်ႉပိဝ်ၵႂႃႇတၢင်းလင်ၼႆၵေႃႈ ႁူႉဝႃႈမၼ်းၽူင်ႉပိဝ်ၵႂႃႇတၢင်းလင်၊ မၼ်းၽူင်ႉပိဝ်ၵႂႃႇတၢင်းၼႃႈၼၼ်ႉၼႆၵေႃႈ ၶိုဝ်းႁူႉဝႃႈမၼ်းၽူင်ႉပိဝ်ၵႂႃႇတၢင်းၼႃႈ။ ဢၼ်မၼ်းဝူၼ်ႉသင်လႃးလႃးၼၼ်ႉၼႆၵေႃႈ ၶိုဝ်းႁူႉဝႃႈမၼ်းဝူၼ်ႉသင်လႃးလႃး။ ဢၼ်မၼ်းၽူင်ႉပိဝ်ၵႂႃႇတၢင်းလင်ပူၼ်ႉမႃးၼၼ်ႉ မိူၼ်ၼင်ႇၵူၼ်းတၢႆ ၶွင်တၢင်းလင်ပူၼ်ႉမႃးၼႆႉ မၼ်းဢမ်ႇဢဝ်ၶိုၼ်းလႆႈဢဝ်လူး ႁဵတ်းဝႆႉၵေႃႈ ႁဝ်းၵုမ်ႇၵႂႃႇမႃးဝူၼ်ႉတိၵ်းတိၵ်းၵေႃႈ ပဵၼ်တုၵ်ႉၶၵူၺ်း။ ဢၼ်မၼ်းဝူၼ်ႉလွင်ႈတၢင်းၼႃႈ ဝၼ်းမိူဝ်ႈၽုၵ်ႈမိူဝ်ႈႁိုဝ်းမႃးၼႆႉ တေပဵၼ်ႁိုဝ် ႁဝ်းၵေႃႈဢမ်ႇႁူႉလႆႈ။ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်းၵူၺ်းၼင်ႇၵဝ်ႇ မိုၼ်းတႃမႃးၵေႃႈဢမ်ႇမီးသင်၊ မိူဝ်ႈၽုၵ်ႈတေပဵၼ်ႁိုဝ်မႃး ႁဝ်းၵေႃႈဢမ်ႇႁူႉလႆႈ။ ဢၼ်ႁဝ်းဢမ်ႇဝူၼ်ႉသင်လႃးလႃး တဵတ်ႈတဵတ်ႈယဵၼ်ယဵၼ်ဝႆႉၼႆႉ ႁၢမ်ႈမိူၼ်ၼင်ႇၵူၼ်းတႃမွတ်ႇၼင်ႇၵဝ်ႇ။ သေတီႈႁဝ်းလူဝ်ႇႁႃၵၢၼ်ႁႂ်ႈမၼ်းႁဵတ်းၼႃႇ ဢၼ်ႁဝ်းၼင်ႈလပ်းတႃမိူဝ်ႈလဵဝ်ၼႆႉ ဢၼ်မၼ်းၽူင်ႉပိဝ်ၵႃႈဝႃႈၵႃႈပဵၼ်ၼႆႉ ယွၼ်ႉပိူဝ်ႈသင်လႃႇ။ ၸႂ်ၼႆႉ ပေႃးပဵၼ်တၢၼ်ႇၼႆႉတၢၼ်ႇလိူဝ် ပေႃးဢမ်ႇထိင်းလႆႈၼႆႉ ယွၼ်ႉပိူဝ်ႈသင်ၼႆ သင်ဝႃႈမၼ်းမီးၶေႃႈထၢမ်ၸိူင်ႉၼၼ်ၼႆၼႆၸိုင် ၵွပ်ႈပိူဝ်ႈဝႃႈ ၸႂ်ၼၼ်ႉၵေႃႈ ဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ မၼ်းပဵၼ်ဢၼတ်ႉတ။ သၢမ်မႃး မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ လီလူႇလူႇ ႁၢႆႉလူႇလူႇ။ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ ဢၼ်တုၵ်ႉၶတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ဢၼ်သုၶၼႆႉၼႆႉ သမ်ႉၸူမ်းဢႃႈ၊ ဢၼ်ဢုပဵၵ်ႉၶႃႇၼႆႉၼႆႉ သမ်ႉၶၢၼ်ႉဢႃႈ။ ဢၼ်ၼၼ်ႉ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ တုၵ်ႉၶမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၵေႃႈယဝ်ႉ ယႃႇပေၵူဝ်၊ သုၶတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၵေႃႈယဝ်ႉ ယႃႇပေၼႅတ်ႈၸူမ်းတိူဝ်ႉ၊ ဢုပဵၵ်ႉၶႃႇမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၵေႃႈ ယႃႇပေၶၢၼ်ႉ။ ၸင်ႇဝႃႈ တုၵ်ႉၵေႃႈဢမ်ႇၶီ လီၵေႃႈဢမ်ႇသိူဝ်းၼႆႉၼႃႇ။ ပေႃးတြႃးဝႃႈ ပေႃးလေႃးၵဝႃႈၼၼ်ႉ ပေႃးတုၵ်ႉၶမႃး ႁၢမ်ႈၶီလူး၊ ပေႃးလီမႃး ႁၢမ်ႈၸူမ်းၼႃႇလူး။ လီၵေႃႈသမ်ႉ လီသေႇသေႇၵေႃႈ သမ်ႉဢမ်ႇၸႂ်ႈ၊ မိူဝ်ႈၶူဝ်ၵေႃႈမီး မိူဝ်ႈႁႆႈၵေႃႈမီးၼႃႇ။ ၵူၺ်းၵႃႈ တြႃးၼၼ်ႉၼႆႉ တုၵ်ႉၶမႃးၵိူဝ်ႇၵေႃႈယဝ်ႉ ယႃႇပေၵူဝ်၊ သုၶမႃးၵိူဝ်ႇၵေႃႈယဝ်ႉဢႃႈ ယႃႇပေၼႅတ်ႈၸူမ်း။ တုၵ်ႉၶၼၼ်ႉၼႆႉၵေႃႈ ဢမ်ႇမၼ်ႈၵိုမ်းၼင်ႇၵဝ်ႇ၊ သုၶၼၼ်ႉၼႆႉၵေႃႈ ဢမ်ႇမၼ်ႈၵိုမ်းၼင်ႇၵဝ်ႇ ပဵၼ်ဢၼတ်ႉတ။ ၵမ်းၼႆႉ ဢၼ်မၼ်းမၢၼ်ႇမႅၼ်ႈ ၸိုဝ်ႈၸႂ်ႈလိူဝ်ပိူၼ်ႈ တင်းပိုၵ်းတင်းမူတ်းတင်းသဵင်ႈၼၼ်ႉ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ထမ်းမီးႁၼ်ႁၼ်ၸဵပ်း ထမ်းၸႂ်ႁူႉႁူႉၸဵပ်း ပဵၼ်ဢၼတ်ႉတ။ ထမ်းမီးႁၼ်ႁၼ်တုၵ်ႉၶ ထမ်းၸႂ်ႁူႉႁူႉတုၵ်ႉၶ ပဵၼ်ဢၼတ်ႉတ။ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ ထမ်းၸႂ်ႁူႉႁူႉ ဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ ၼႆႉ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတ။ မၼ်းၽုတ်းပေႃႇမႃးတီႈတူဝ်ၼႆႉၵေႃႈ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ ၽုတ်းပေႃႇမႃးတီႈၸႂ်ၼႆႉၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ ၽုတ်းပေႃႇမႃးတီႈၸဵပ်းၼႆႉၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းၼႃႇ ယႃႇပေဝႃႈထိူင်းၼႃႇ။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ ႁဝ်းႁၼ်ၼၼ်ႉ ႁိုင်ၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶပေႃးသုတ်း၊ တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။